ၵွပ်ႈပိူဝ်ႈႁဵတ်းသင် ဢမ်ႇၸႂ်ႈၶူဝ်းၵဝ်ႇၶွင်ၵဝ် ဢုၵ်ႉၸႃႇၵဝ်သေၸိူဝ်ႉသေမဵဝ်းၼႆႉ ပေႃးတၢႆမႃး ၸင်ႇႁဝ်းပႃးၵႂႃႇလႆႈ ဢမ်ႇပႃးၵႂႃႇလႆႈ။ ဝႆႉသေၵွၼ်ႇ ၸၢတ်ႈၼၼ်ႉ ဢမ်ႇဢဝ်ၵႂႃႇလႆႈ မၼ်းလႆႈႁၢပ်ႇၼၵ်းဢေႃႈၼႆ။ တူဝ်ၶၼ်ႇထႃႇ တူဝ်ၸႂ်ၸဝ်ႈၵဝ်ႇၼႆႉၼႃႇ ၸင်ႇဢဝ်ၵႂႃႇလႆႈ။ ပဵၼ်ဢီႈသင်ၵူၺ်း၊ ပဵၼ်လိၼ်မိူင်းၵူၺ်း၊ ပဵၼ်သင် ၸင်ႇပႃးၵႂႃႇလႆႈ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢမ်ႇလႆႈၵႂႃႇဢီႈသင် ဢမ်ႇပႃးၵႂႃႇဢီႈသင် ၼေႃႈ။ ဢမ်ႇလႆႈၵႂႃႇဢီႈသင် ဢမ်ႇပႃးၵႂႃႇဢီႈသင်။ ဢၼ်တေပႃးၵႂႃႇလႆႈၼႆႉ ၵုသူဝ်ႇလႄႈ ဢၵုသူဝ်ႇ၊ ၵၢၼ်လီလႄႈ ၵၢၼ်ၸႃႉ မီးၼႆၵူၺ်း။ ႁဵတ်းၵၢၼ်လီၵေႃႈ တေလႆႈၵႂႃႇတၢင်းလီ၊ ႁဵတ်းၵၢၼ်ႁၢႆႉၵေႃႈ တေလႆႈၵႂႃႇတၢင်းႁၢႆႉ၊ ႁဵတ်းၵၢၼ်မိူၵ်ႈၵေႃႈ တေလႆႈၵႂႃႇတၢင်းမိူၵ်ႈ မီးၼႆၵူၺ်း။ ဢၼ်တီႈၸွမ်း လိူဝ်သေၼၼ်ႉ ဢၼ်ႁဝ်းပဵင်းသဵင်ႈလႆႈၵႂႃႇ မီးသင်၊ ဢမ်ႇမီးသင်။ ယႃႇပေထၢင်ႇ ယႃႇပေထၢင်ႇ။ ၶမ်ႈၽွင်ႈ တေၵႆႉသင်ႇဝႆႉ ၼၢႆးထဝ်ႈၶဝ် ပေႃးၵဝ်တၢႆပေႃးၼႆ ဢၼ်ၼၼ်ႉ ဢဝ်သႂ်ႇပႃးၼႂ်းၵွင်ၵဝ်ၼႃႇၼႆ။ ၶမ်းဢွၼ်ႇၼၼ်ႉ ၵဝ်ဝႆႉ ၶမ်းသိူင်းဢၼ်မဵဝ်းမိူဝ်ႈပိူၼ်ႈတဵၵ်းၽြႃးၼၼ်ႉ ၶမ်းၶႅပ်းၼၼ်ႉ ပိူၼ်ႈမႃးဢဝ်ပႄႉၸပ်းၼႃႈၽၢၵ်ႇဢဝ်ၼႃႈႁွႆႈ လိူင်ၵိၼ်းငိၼ်းၼၼ်ႉဝႆႉ လႆႈၵႂႃႇၶမ်းဝၢင်းၼိုင်ႈ။ တၢႆဢွၵ်ႇမႃး ၸင်ႇၸပ်းမႃး၊ ၵိူတ်ႇဢွၵ်ႇမႃး ပေႃးၼႆ ၸင်ႇၸပ်းၶမ်းမႃး၊ ဢမ်ႇၸပ်းမႃးဢိတ်း ၼေႃႈ။ ၸင်ႇဝႃႈ ဢမ်ႇလႆႈၵႂႃႇသင်ၼႆ ထၢင်ႇၸႅင်ႈႁႃႉ။ ႁဝ်းသမ်ႉတိုၵ်ႉတေဝႃႈ ဢူဝ်ႈ ပေႃးၵဝ်တၢႆပေႃးၼႆ ၵဝ်တေလႆႈၵႂႃႇပဵၼ်ၼၼ်ႉ ၵဝ်တေလႆႈၵႂႃႇပဵၼ်ၼႆႉ။ ပေႃးဢမ်ႇႁဵတ်း ဢမ်ႇႁႃဝႆႉ ၵၢၼ်လီၵုသူဝ်ႇၵေႃႉၼႆႉၵေႃႈ ၵၢၼ်လီၵုသူဝ်ႇၼၼ်ႉ ၸင်ႇတေမႃးၸွမ်းႁဝ်း၊ မႃးၸွမ်းႁဝ်း။ ၽြႃးပဵၼ်ၸဝ်ႈဝႃႈ ၵုသူဝ်ႇ ဢၵုသူဝ်ႇ သွင်ပႃးၼႆႉ မၼ်းမိူၼ်ဢီႈသင်ၼႆ မၼ်းမိူၼ်ၵွင်ႈငဝ်းႁဝ်း။ မိူၼ်ဢီႈသင်၊ မိူၼ်ၵွင်ႈငဝ်းႁဝ်း။ ၵွင်ႈငဝ်းႁဝ်းၼႆႉ မၼ်းၵႂႃႇၵေႃႈမၼ်း ႁဝ်းၵႂႃႇၵေႃႈမၼ်းၵႂႃႇ၊ ႁဝ်းၼင်ႈၵေႃႈမၼ်းၼင်ႈ၊ ႁဝ်းၼွၼ်းၵေႃႈမၼ်းၼွၼ်း၊ ႁဝ်းလုၵ်ႉၵေႃႈမၼ်းလုၵ်ႉ။ ၵုသူဝ်ႇ ဢၵုသူဝ်ႇ ဢၼ်ႁဝ်းႁဵတ်းၼႂ်းလေႃးၵ ၽဝၸၢတ်ႈၼႆႉၼႆႉ ႁဝ်းႁဵတ်းလီၼႆၵေႃႈ မိူၼ်ၵွင်ႈငဝ်းႁဝ်း ၸွမ်းႁဝ်းတိၵ်းတိၵ်း။ ႁဝ်းႁဵတ်းၸႃႉၼႆၵေႃႈ မိူၼ်ၵွင်ႈငဝ်းႁဝ်း ၸွမ်းႁဝ်းတိၵ်းတိၵ်း၊ တၢႆၵေႃႈ မၼ်းၸွမ်းႁဝ်း။ လိူဝ်သေၼၼ်ႉ ၸင်ႇၸွမ်းၵႂႃႇသေၸိူဝ်ႉသေမဵဝ်း၊ ဢမ်ႇလႆႈသင်ၵႂႃႇၼႆ ၸင်ႇပွင်ႇၸႂ်ႁႃႉ။ ၵမ်ႈၽွင်ႈ တင်းတိုၵ်ႉဝႃႈယူႇ ဢီႈသင် မိူဝ်ႈမၼ်းလႆႈလူႇဢီႈသင် ၵျွင်းၼႆဝႃႈ မုၼ်ၸဝ်ႈသမ်ႉႁဵတ်းပၼ် ၵႃႈပၢၼ်တီႈလဵဝ်တႄႉ ပိူၼ်ႈဝႃႈဢီႈသင် မႂ်ႁူမ်ၸူမ်းၼႆႁႃႉ၊ ဢမ်ႇၼၼ်လႄႈ မႂ်တိုတ်ႉ တႃႇၼ ဢၼ်ႁဝ်းလႆႈပျႃးၼႆႉ ၼႆၵေႃႈ ပိူၼ်ႈတႅမ်ႈဝႆႉ။ ဢၼ်ၼၼ်ႉ ဢဝ်သႂ်ႇပၼ်ၵဝ်ၼႂ်းၵွင် ၼႆဝႃႈ။ ဢၼ်ၼၼ်ႉ ဢဝ်သႂ်ႇပၼ်ၵဝ်ၼႂ်းၵွင်။ ဢေႃႈ မႂ်ႁူမ်ၸူမ်းၼၼ်ႉ တေၵႂႃႇၵႄႇသႄႇ ယႃႇပေႁႂ်ႈၵႂႃႇငရၢႆးၼႆ ၸၢင်ႈလႆႈ ဢမ်ႇလႆႈလူး။ ပိူၼ်ႈႁဵတ်းတီႈမၢႆတွင်းၼႆႉ ဢေႃႈ မိူဝ်ႈၼၼ်ႉမိူဝ်ႈၼႆႉ ဝၼ်းၼၼ်ႉဝၼ်းၼႆႉ ၵူဝ်ႁဝ်းလိုမ်းတူဝ်ႁဝ်း ၵူဝ်ႁဝ်းလိုမ်းတူဝ်ႁဝ်းလႄႈ ၸင်ႇတႅမ်ႈပႃႉၸပ်းဝႆႉ လႆႈလူႇသၢင်ႇၵၢၼ်းၸုမ်ႇၼိုင်ႈ လႆႈလူႇၽြႃးၸုမ်ႇၼိုင်ႈ လႆႈလူႇၵျွင်းၸုမ်ႇလင်ၼိုင်ႈ လႆႈလူႇၵွင်းမူးၸုမ်ႇၼိုင်ႈၼႆႉ ပိူၼ်ႈႁဵတ်းတီႈမၢႆတွင်းႁေ သင်ႇၶႃႇၶဝ်ၸဝ်ႈ ႁဵတ်းတီႈမၢႆတွင်းမႃးဢၢပ်ႈပၼ်ႁဝ်း ႁႂ်ႈႁဝ်းၶုၵ်းၸႂ်လႆႈ တႃႇၼတၢင်းလူႇႁဝ်းယူႇသေသေ မၼ်းၸႂ်ႈလႄႈဝႃႈ တေလႆႈဢဝ်ၶႅပ်းမၢႆတွင်းၼႆႉၵေႃႈ မိူဝ်းပျႃးၼႄၶုၼ်ၵႄႇမူၺ်ႉ ၽီၵႄႇမူၺ်ႉငရၢႆးႁေလႄႈ ၼႆႉၵဝ်လႆႈလူႇၵွင်းမူးဢေႃႈ ၸင်ႇတေပႃးၵႂႃႇလႄႈ ၸင်ႇၽီၵႄႇမူၺ်ႉငရၢႆးၼႆႉ မၼ်းမီးၵေႃႉမၼ်း ငရၢႆးဢၼ်ဝႃႈၼၼ်ႉ ငရၢႆးမိူင်းၵူၼ်း မိူင်းၽီ မိူင်းသၢင် မိူင်းငရၢႆးဢၼ်ဝႃႈၼၼ်ႉ ငရၢႆးၽႂ် ငရၢႆးမၼ်း ၵုသူဝ်ႇၽႂ် ၵုသူဝ်ႇမၼ်း၊ ဢၵုသူဝ်ႇၽႂ် ဢၵုသူဝ်ႇမၼ်း၊ ဢပျၢတ်ႈတၢင်းၽိတ်းၽႂ် တၢင်းၽိတ်းမၼ်း၊ ၵုသူဝ်ႇတၢင်းလီၽႂ် တၢင်းလီမၼ်း၊ မၼ်းပေႃႇမႃးပဵၼ်မႃးႁင်းမၼ်း၊ မၼ်းပေႃႇမႃးပဵၼ်မႃးႁင်းမၼ်း။ မၼ်းၸႂ်ႈလႄႈဝႃႈ တေလႆႈပႆလူင်းၵႂႃႇၸူးမေႃႈငရၢႆးၼႆႉ ဢမ်ႇၸႂ်ႈ။ ပေႃးႁဝ်းၽိတ်း ႁဝ်းမီးဢပျၢတ်ႈတၢင်းၽိတ်း ပေႃးၼႆၵေႃႈ ဢလူဝ်ႇလူဝ်ႇ ပေႃးတၢႆမႃး ပေႃးတၢႆ ငရၢႆးႁဝ်းၼၼ်ႉ မၼ်းပေႃႇမႃးႁင်းႁဝ်း၊ တႃႇႁဝ်းၵူၺ်း တႃႇပိူၼ်ႈဢမ်ႇပႃး၊ တႃႇလုၵ်ႈတႃႇလၢၼ်ၵေႃႈဢမ်ႇပႃး၊ တႃႇၸဝ်ႈတႃႇၽူဝ်ၵေႃႈဢမ်ႇပႃး၊ တႃႇလုၵ်ႈတႃႇမေးၵေႃႈဢမ်ႇပႃး။ ၽႂ်ဢၵုသူဝ်ႇယႂ်ႇ ၽႂ်ဢပျၢတ်ႈၼၵ်းၵေႃႈ ငရၢႆးမၼ်းပေႃႇႁင်းမၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ၵုသူဝ်ႇလႄႈ ဢၵုသူဝ်ႇ တေၸွမ်းၵႂႃႇ။ တီႈလဵဝ်ၼႆႉ ၶၼ်ႇထႃႇလူင်ၼႆႉ ၼႆႉ မၼ်း ၶၢႆႉတီႈလႆႈ ပဵၼ်ၵႃႈၼႆႉ ၵိူတ်ႇၵႃႈၼႆႉ ထဝ်ႈၵႃႈၼႆႉ တၢႆၵႃႈၼႆႉ။ ၶၼ်ႇထႃႇလူင်ၼႆႉ မၼ်းၵႂႃႇမိူင်းၽီ ဢမ်ႇၵႂႃႇမိူင်းငရၢႆး ၸၢင်ႈၵႂႃႇႁိုဝ်။ ဢမ်ႇၵႂႃႇ။ ၶၼ်ႇထႃႇလူင်ၼႆႉ ၽင်လိၼ်ဝႆႉဢႃႈ ဢမ်ႇလႆႈၵႂႃႇသင် ဢမ်ႇပႃးၵႂႃႇသင်သေမဵဝ်း မၼ်းၵႂႃႇၸွမ်း။ ဢၼ်မၼ်းၵႂႃႇတႄႇၵႂႃႇတင်ႈ ဢၼ်မႂ်ႇၼၼ်ႉ ပဵၼ်ၶၼ်ႇထႃႇဢၼ်မႂ်ႇ။ ၵၢမ်ႇဢၵျွင်းၼၼ်ႉ ၵႂႃႇမိူဝ်းႁဵတ်းပဵၼ်ၶၼ်ႇထႃႇဢၼ်မႂ်ႇ။ ၵၢမ်ႇၼၼ်ႉႁဵတ်းပဵၼ် ဢၵုသူဝ်ႇၵၢမ်ႇ လူဝ်ႇပဵၼ်ဝူဝ်းၼႆၵေႃႈ မၼ်းၵေႃႈပဵၼ်ဝူဝ်းၵမ်းလဵဝ်၊ လူဝ်ႇပဵၼ်ၵႂၢႆးၵေႃႈ မၼ်းၵေႃႈပဵၼ်ၵႂၢႆး၊ လူဝ်ႇၵႂႃႇငရၢႆးၵေႃႈ မၼ်းၵေႃႈပဵၼ်ငရၢႆး၊ လူဝ်ႇၵႂႃႇပဵၼ်ပိတ်ႉတႃႇၼႆၵေႃႈ မၼ်းၵေႃႈပဵၼ်ၶၼ်ႇထႃႇပိတ်ႉတႃႇၵႂႃႇလႆႈမၼ်း။ ဢမ်ႇၸႂ်ႈလႄႈဝႃႈ ၶၼ်ႇထႃႇဢၼ်ၼႆႉ တေၵႂႃႇပဵၼ် ဢမ်ႇၸႂ်ႈ။ ၶၼ်ႇထႃႇဢၼ်ၼၼ်ႉတႄႉ ၽင်လိၼ် ပဵၼ်ၽုၼ်ႇလိၼ်ဝႆႉ ဢမ်ႇပႃးၵႂႃႇသင်။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ မိူၼ်ၼင်ႇႁဝ်းဝႃႈ တီႈလဵဝ်ၼႆႉ ၶၼ်ႇထႃႇလူင်ၼႆႉ ၵဝ်ၸုၼ်ႉယူႇတီႈၽြႃးပဵၼ်ၸဝ်ႈၼႆႉ ၵဝ်ၽိတ်းယဝ်ႉ ပေႃးထၢင်ႇၽိတ်းဝႆႉ။ ၸုၼ်ႉယူႇတီႈၽြႃးပဵၼ်ၸဝ်ႈၼႆႉ တတ်ႉတပရမတ်ႉထပႃႇရမီႇ တႃႇၼဢၼ်ၼႆႉၼႆႉ ႁႂ်ႈႁဝ်းပေႃးလႆႈလူႇလႆႈတၢၼ်းလႆႈၸုၼ်ႉၼႆႉ မၼ်းငၢႆႈငၢႆႈ မျၢတ်ႈသေပိူၼ်ႈ တတ်ႉတပရမတ်ႉထပႃႇရမီႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဵတ်းၵၢၼ်တြႃးမဵဝ်းလဵဝ်ၵူၺ်း ဢမ်ႇၸႂ်ႈၵူၺ်း။ ပႃႇရမီႇၼႆႉ မၼ်းၽဵတ်ႈ မၼ်းတဵမ်ထူၼ်ႈပႅတ်ႈမူတ်းမူတ်း ပႃႇရမီႇ 10 ပႃး။ ၶၼ်ႇတီႇပႃႇရမီႇ လွင်ႈယဵၼ်းၵၼ်ၵေႃႈ ပႃးမႃးၼေႃႈ။ သဵတ်ႈၸႃႇပႃႇရမီႇၼႆႉ သိၼ်သီႇလႁဝ်း ယႃႇပေႁႂ်ႈယွၵ်ႇၽွင်ႇလူႉလႅဝ်ၼႆၵေႃႈ ပႃးမႃးၼေႃႈ။ ၶၼ်ႇတီႇပႃႇရမီႇ လွင်ႈယဵၼ်းၵၼ်ၼႆၵေႃႈ ပႃးမႃးၼေႃႈ။ မဵတ်ႉတႃႇပႃႇရမီႇၼႆၵေႃႈ မိူဝ်ႈၵႆႈ သူင်ႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈ ပႃးမႃးၼေႃႈ။ ဢထိတ်ႉထၢၼ်ႇပႃႇရမီႇၼႆၵေႃႈ ၸူဝ်ႈၶၢဝ်းယၢမ်း ဢထိတ်ႉထၢၼ်ႇ ၵဝ်ၶႃႈမီးၼႆႉ တေယၵ်ႉတူၺ်းတြႃး ႁႂ်ႈႁၼ်တြႃး ဢမ်ႇပၼ်လူႉ ဢမ်ႇပၼ်လႅဝ် ဢမ်ႇပၼ်ႁိူင်ႈ ဢမ်ႇပၼ်ႁၢႆ ဢမ်ႇပၼ်လႅၵ်ႈလၢႆႈ။ ၼႆႉ ဢထိတ်ႉထၢၼ်ႇ တမ်းမၢင်ႇမၼ်ႈမၼ်ႈၵိုမ်းၵိုမ်း။ သဵတ်ႈၸႃႇပႃႇရမီႇၼႆၵေႃႈ ၼႂ်းၶၢဝ်းတၢင်းသေပွၼ်းၼႆႉ ႁဝ်းဢဝ်သိၼ်သီႇလ သိၼ်ထမ်း ၸပ်းတူဝ်ၽႃၶိင်းႁဝ်း ဢမ်ႇလူႉဢမ်ႇလႅဝ် ဢမ်ႇၽွင်ႈဢမ်ႇပႅတ်ႈ။ ၸိူဝ်းၼႆႉၼႆႉ ပႃႇရမီႇ 10 ပႃး မၼ်းတဵမ်မႃး။ မၼ်းၸႂ်ႈလႄႈဝႃႈ ႁဵတ်းၵၢၼ်ဝိပသ်သၼႃႇလၢႆလၢႆၵူၺ်း ဢမ်ႇၸႂ်ႈ။ ပႃႇရမီႇ 10 ပႃးၼႆႉ မၼ်းတဵမ်ထူၼ်ႈမႃးၵမ်းလဵဝ်ဢႃႈ။ ၵမ်းၼႆႉၼႆႉ တေႃႈလဵဝ်ၼႆႉ တၵႃႇၶဝ် မီးယူႇႁႃႉလုၵ်ႈ၊ မီးယူႇႁႃႉမေး၊ မီးယူႇႁႃႉၽူဝ်၊ မီးယူႇႁႃႉ ဢုၵ်ႉၸႃႇပိတ်ႉၸေး၊ မီးယူႇႁႃႉ ႁိူၼ်းယေး၊ ၸင်ႇပႃးမႃးဢီႈသင်၊ ပႃးမႃးဢီႈသင်၊ ပႃးမႃး တူဝ်ၸႂ်ၸဝ်ႈၵဝ်ႇ ဢၼ်လဵဝ်ၵူၺ်း ၸႂ်ႈဢမ်ႇမီး။ မိူဝ်ႈၼႆႉ ၶၢဝ်းတၢင်း 10 ဝၼ်းၼႆႉ ၵဝ်ဢမ်ႇမီးလုၵ်ႈမီးမေး၊ ၵဝ်ဢမ်ႇမီးၸဝ်ႈမီးၽူဝ်၊ ၵဝ်ဢမ်ႇမီးႁိူၼ်းမီးယေး၊ ၵဝ်ဢမ်ႇမီးဢုၵ်ႉၸႃႇပိတ်ႉၸေးဢီႈသင်၊ ၵဝ်ဢမ်ႇမီးငိုၼ်းမီးၶမ်းဢီႈသင်၊ မီးတူဝ်လဵဝ်ၶိင်းၵူၺ်း၊ မီးၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး ပဵၼ်မႃးၵျႃႉၵၼ် ၸင်ႇပႃးမႃး၊ ဢမ်ႇပႃးမႃးၵေႃႈၼႆ ၸိူဝ်းၼၼ်ႉၼၼ်ႉ ဢမ်ႇဢုပဵၵ်ႉၶႃႇဝႆႉဢႃႈ။ ဢုပဵၵ်ႉၶႃႇဢၼ်ဝႃႈၼၼ်ႉ ၸုၼ်ႉပႅတ်ႈၶၢဝ်းတၢင်း 10 ဝၼ်း ၸုၼ်ႉဝႆႉဢႃႈ။ ၼၼ်ႉ ဢုပဵၵ်ႉၶႃႇပႃႇရမီႇ ဢမ်ႇပဵၼ်ၼႃႇ။ ၵူၺ်းၵႃႈ ၶႃႈၽွင်ႈသမ်ႉတေဝႃႈ ပေႃးတေဝႃႈ ဢုပဵၵ်ႉၶႃႇတႄႉတႄႉ ၵူႈပိူၼ်ႈမိူဝ်းၵဝ်းတၢင်းႁိူၼ်းၵူၺ်းဢႃႈ။ ႁႃႉ ပေႃးဢၼ်မီးမေးၼုမ်ႇၵေႃႈ သမ်ႉတေဝႃႈ ပေႃးၵဝ်ဢုပဵၵ်ႉၶႃႇႁႄႉ ပိူၼ်ႈသမ်ႉတေမီးၵဝ်းတၢင်းႁိူၼ်းႁိုဝ် မူႇမီးဝႃႈၼႆ။ ႁႃႉ ပဵၼ်ၸူးလိင်ႇတွင်းတႃႉ ၵျွင်းၵျႃႉလူင်ဝႆႉ ၸႂ်ႈႁိုဝ်။ ဢုပဵၵ်ႉၶႃႇၼႆႉ ၸွင်ႇဢုပဵၵ်ႉၶႃႇလႆႈတႄႉတႄႉ။ ၼႆႉ သဵင်ၶႂ်ႈယဵၼ်ဝႆႉၵေႃႈ သဵင်ၶႂ်ႈယဵၼ်ဝႆႉ ဢမ်ႇၶႂ်ႈဢုပဵၵ်ႉၶႃႇလႆႈ။ တၢင်ႇမဵဝ်းတႄႉ ဢုပဵၵ်ႉၶႃႇလႆႈၶႃႈ၊ မႄႈၶဝ်တႄႉ ဢုပဵၵ်ႉၶႃႇလႆႈၵေႃႈ ဝႃႈသိုဝ်ႈသိုဝ်ႈယဝ်ႉ၊ ယႃႇပေဝႃႈပႃးယဝ်ႉ။ ႁႃႉ ယႃႇပေဝႃႈပႃးယဝ်ႉ။ တၢင်ႇမဵဝ်းတႄႉ ၵဝ်ၶႃႈ ဢုပဵၵ်ႉၶႃႇၶႃႈယဝ်ႉ၊ မႄႈၶဝ်ၶႃႈတႄႉ မႄႈၶဝ်တႄႉ ဢုပဵၵ်ႉၶႃႇၶႃႈ ဝႃႈၼႆ ဝႃႈလၢတ်ႈသိုဝ်ႈသိုဝ်ႈ။ ႁႃႉ ယူႇသမ်ႉၶႂ်ႈဝႃႈၼၼ်ယဝ်ႉ၊ ၶွင်ၶွတ်ႇတေႃႇ ဢမ်ႇပေႃးယင်းၼႃႇ။ ႁႃႉ ပူႇယေႃးၵီႇၶဝ် ႁၢမ်ႈဝႃႈသဵင်ဝႆးဝႆႉ။ ၽိတ်ႉထပႃႇရမီႇၼႆႉ ၽြႃးပဵၼ်ၸဝ်ႈ ပႃႇရမီႇၼႆႉ မၼ်းပဵၼ်ဢထွၵ်ႈဢပၢၵ်ႈ ၸွႆႈထႅမ် ၵၢၼ်ဝိပသ်သၼႃႇ ၵၢၼ်လႆႈၺၢၼ်ႇတြႃးတႄႉတႄႉ။ ၸဵမ်ၸႃႉလႄႈ ၽြႃးပဵၼ်ၸဝ်ႈ တႃႇတေပဵၼ်ၽြႃးၼႆႉ ဢဝ်သင်ႇၶေႇ ဢဝ်ၵမ်ႇၽႃႇမၼ်းဝႃႈ ႁႂ်ႈလႆႈၽိတ်ႉထပႃႇရမီႇ ၸႂ်ႈႁိုဝ်။ ႁဝ်းၽိတ်ႉထ 10 ဝၼ်းၵေႃႈ ႁဵတ်းသင်ႁႃႉ ၽိတ်ႉထလႆႈႁႃႉ။ လၢတ်ႈသိုဝ်ႈသိုဝ်ႈလူး။ ဝႃႈၼၼ်လူး။ ၼႆႉ ငွမ်ႉငွမ်ႉငႅမ်ႉငႅမ်ႉၼႆႉ ႁၢမ်ႈပေႉၸႂ်ၵူၼ်းလူဝ်ႇလူဝ်ႇ။ ႁႃႉ ႁၢမ်ႈပေႉၸႂ် ငွမ်ႉငွမ်ႉငႅမ်ႉငႅမ်ႉ ၸိူင်ႉၼႆလူးၶႃႈ။ လွမ်လွမ်မႃးၼႂ်းၸႂ် ႁဝ်းတေလႆႈမီး ၵတိ သီႇလ သမႃႇထိ သိၵ်ႉၶႃႇ။ ၵတိ ဢၼ်ႁဝ်းလႆႈၶၢမ်ႇဝႆႉ မၼ်ႈမၼ်ႈၵိုမ်းၵိုမ်း၊ သီႇလ သိၼ်ထမ်းႁဝ်း ႁႂ်ႈမၼ်းၸိုၼ်ႈသႂ် ၸႅတ်ႈၸႃႇ။ ၵတိ သီႇလ သမႃႇထိၼႆႉ တူဝ်ၼိမ်ၸႂ်ၼိမ်။ ပေႃးၸိူင်ႉၼႆၵေႃႈၼႆႉ သီႇလ သမႃႇထိ သိၵ်ႉၶႃႇႁဝ်း ၸင်ႇတေမၼ်ႈၵိုမ်း။ ပေႃးၸိူင်ႉၼႆ မၼ်ႈၵိုမ်းယဝ်ႉၵေႃႈၼႆႉ ႁဝ်းႁဵတ်းၵၢၼ်တႄႉၵေႃႈ ၸင်ႇတေၸဵဝ်းပွင်ႇ ၸဵဝ်းလႅင်း ၸဵဝ်းႁူႉ ၸဵဝ်းႁၼ် ၸဵဝ်းထူပ်း ၸဵဝ်းၺႃးတြႃးငၢႆႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ဢွၼ်တၢင်းသုတ်းၼႆႉ လႆႈပၵ်းၼႄတၢင်းယေႃးၵီႇႁဝ်းၶဝ် ႁႂ်ႈပေႃးမီးၸႂ်ပွင်ႇ ၸႂ်လႅင်း ၸႂ်ႁတ်း ၸႂ်ႁၢၼ် ၸႂ်ႁူမ် ၸႂ်ၸူမ်း ၸႂ်ၸိုၼ်ႈ ၸႂ်သႂ် ၸႂ်ပျေႃႇ ၸႂ်သိူဝ်း လႆႈႁဵတ်းၵၢၼ်တႄႉ။ ပေႃးဢမ်ႇၸႂ်ႈၸိူင်ႉၼၼ် တေမီးတီႈၶမ်ၸႂ် မဵဝ်းၼိုင်ႈယဝ်ႉ မဵဝ်းၼိုင်ႈၵႂႃႇၼႆ ၸင်ႇတေလႆႈတြႃး။ ပေႃးတၢင်ႇၵူၼ်းဢုပ်ႇၵၼ်ဝႃႈ ၽႂ်ၵေႃႈဝႃႈယွၼ်းၼိပ်ႉပၢၼ်ႇ ၽႂ်ၵေႃႈဝႃႈယွၼ်းၼိပ်ႉပၢၼ်ႇ။ ၵႂႃႇဢၼ်လႂ်တီႈလဵဝ်ၼႆႉ ပေႃးၽြႃးပဵၼ်ၸဝ်ႈဝႃႈ ၵႂႃႇတီႈလဵဝ်ၼႆႉၼႄႇ ပေႃးၼႆ မႃးလႄႈ ဝႃႈၼႆ တေဝႃႈႁိုဝ် မိူဝ်းထၢမ်မႄႈၶဝ်ၵွၼ်ႇၶႃႈ၊ မိူဝ်းထၢမ်လုၵ်ႈဢွၼ်ႇၶဝ်ၵွၼ်ႇၶႃႈ။ ယႃႇပေဝႃႈ မႃးပေႃးမွင်း ပေႃးမႃးၸဝ်ႈသြႃႇၶဝ်လႄႈ တၵႃႇလူင် ၶႂ်ႈၼုင်ႈသင်ႇၵၢၼ်းၼႃႇ၊ ၶႂ်ႈၼုင်ႈၶႃႈ။ ၼုင်ႈၼႆ မီးယူႇသင်ႇၵၢၼ်းၵေႃႈလီ ထူပ်းပၼ်လူဝ်ႇသင် ၶိူင်ႈပရိၵ်ႉၶရႃႇသင်ႇၵၢၼ်း။ ဢေႃႈ ပႆႇလႆႈထၢမ်တၢင်းႁိူၼ်းၶႃႈ။ တၢင်းႁိူၼ်းၼၼ်ႉ မီးသင်ႁူႉဢွင်ႇၼႆ။ မိူဝ်းထၢမ်ႁိူၼ်းၼႃႇ မိူဝ်းထၢမ်ၵူၼ်းၼႃႇ။ ၸင်ႇဝႃႈ ၵႂႃႇၼိပ်ႉပၢၼ်ႇတၢင်းၼိပ်ႉၼႆႉ ၽႂ်ၽွမ်ႉ ၽွမ်ႉၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ သင်ဝႃႈ ပေႃးဢမ်ႇပႆႇပွင်ႇၸႂ်လႅင်းၸႂ်ၼႆ ပေႃးၼႆ ႁဵတ်းၵၢၼ်တြႃး ယၢပ်ႇႁႃႉ ယၢပ်ႇဢႃႉ။ ပေႃးပွင်ႇၸႂ်ၸိူင်ႉၼႆ ဢေႃႈ ဢၼ်ႁဝ်းမႃးၼႆႉ ပႃႇရမီႇ 10 ပႃး ဢမ်ႇၵႃး ပႃႇရမီႇ 30 ပိူင်ၼႆႉၵေႃႈ တဵမ်ထူၼ်ႈယဝ်ႉ။ ပေႃးၼႆ ဢေႃႈ ႁဝ်းပဵၼ်ၵူၼ်းမႃးယိုင်ႈၸၢတ်ႈ လႆႈၽေႇတႃႇပႃႇရမီႇ 30 ပႃး တဵမ်ထူၼ်ႈၼႆႉ ၵၢမ်ႇလီႁႃႉ ၵၢမ်ႇႁၢႆႉႁႃႉ၊ ၵုသူဝ်ႇလီႁႃႉ ၵုသူဝ်ႇႁၢႆႉႁႃႉ၊ ပႃႇရမီႇလီႁႃႉ ပႃႇရမီႇႁၢႆႉႁႃႉ။ ၼႆႉ ပေႃးဢမ်ႇထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၸိူဝ်းၼႆႉၼႆႉ ပႃႇရမီႇ 30 ၼႆႉ ႁႂ်ႈပေႃးပျေႉၸုမ်ႇတဵမ်ထူၼ်ႈၼႆႉ ၸင်ႇတေၽေႇထၢတ်ႈလႆႈႁိုဝ်။ ဢမ်ႇၽေႇထၢတ်ႈလႆႈ ဢမ်ႇၽေႇထၢတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼႆ လူဝ်ႇႁၵ်ႉၽဝႁဝ်း လူဝ်ႇႁၵ်ႉယဝ်ႉ ၽဝႁဝ်းၼႆႉ ၽဝဢၼ်ဝႃႈၼၼ်ႉ မၼ်းဢမ်ႇၸၢင်ႈယဝ်ႉ။ ၵမ်းပဵၼ်ၽီ ၵမ်းပဵၼ်ၵူၼ်း ၵမ်းပဵၼ်သတ်း ၵမ်းပဵၼ်သၢင် ၵမ်းၵႂႃႇမိူင်းၽီ ၵမ်းၵႂႃႇမိူင်းသၢင် ၵမ်းၵႂႃႇမိူင်းငရၢႆး ၵမ်းမႃးမိူင်းၵူၼ်း ၵမ်းၵႂႃႇပဵၼ်ပိၵ်ႉတူပိၵ်ႉတႃ ၵမ်းၵႂႃႇပဵၼ်မူမႃဝူဝ်းၵႂၢႆးတိရိတ်ႉသၢၼ်ႇ ၵမ်းၵႂႃႇၽႅဝ်ဢဝေႇၸိ။ ၽဝၼႆႉ မၼ်းဢမ်ႇမၼ်ႈၵိုမ်းဢႃႈ။ မၼ်းဢမ်ႇမၼ်ႈၵိုမ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းဢမ်ႇမေႃႁၵ်ႉၽဝႁဝ်းၼႆ ၶႂ်ႈပဵၼ်ဢီႈသင်ၵေႃႈ ဢမ်ႇပဵၼ်ဝႆႉ။ ၵမ်ႈၽွင်ႈဝႃႈ ၵႂႃႇယဝ်ႉယဝ်ႉ ပေႃးတၢႆၵေႃႈယဝ်ႉယဝ်ႉ ၶႂ်ႈပဵၼ်ဢီႈသင်ပဵၼ်ဝႆႉ ၸင်ႇမေႃႁၵ်ႉၽဝ။ မိူၼ်ၼင်ႇဢၼ်တၵႃႇႁဝ်းၶဝ် ႁဵတ်းၵၢၼ်တႃႇၼၼႆႉ ႁဵတ်းသင်ၸင်ႇလႆႈႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ။ ႁၵ်ႉၽဝႁႃႉ ၸင်းၽဝႁႃႉ။ ၶႂ်ႈႁႂ်ႈၽဝၵႂႃႇတုၵ်ႉၶ ၶႂ်ႈႁႂ်ႈၽဝၵႂႃႇတီႈလီႁႃႉ။ ၶႂ်ႈႁႂ်ႈၽဝႁဝ်းၼၼ်ႉ ၵႂႃႇႁွတ်ႈတီႈလီတီႈပဵၼ် တီႈလီတီႈပဵၼ် တီႈၵတ်းယဵၼ်ၶျၢမ်းသႃႇ ႁဝ်းၸင်ႇႁဵတ်းၵၢၼ်ၵုသူဝ်ႇ ဢမ်ႇၸႂ်ႈႁိုဝ်။ ပေႃးႁဝ်းႁၵ်ႉၽဝႁဝ်း ပေႃးၼႆ ႁဵတ်းၵၢၼ်ဢၵုသူဝ်ႇ ပေႃးၼႆၵေႃႈ တိရိတ်ႉသၢၼ်ႇ မူမႃဝူဝ်းၵႂၢႆး တိရိတ်ႉသၢၼ်ႇၽုင် ဢၼ်ႁဝ်းယူႇ ယူႇၸွမ်းၵၼ် ႁိမ်းႁွမ်းၵၼ်ၸိူဝ်းၼႆႉ မူမႃဝူဝ်းၵႂၢႆးလူင်ၸိူဝ်းၼႆႉ မႃးၼၼ်ႉ ၼၼ်ႉပိူၼ်ႈႁွင်ႉႁႃ တိရိတ်ႉသၢၼ်ႇ ႁွင်ႉႁႃ ပိၵ်ႉတႃႇ ၽီပိၵ်ႉတႃႇ တူဝ်ပိၵ်ႉတႃႇ တေဢဝ် တိုၵ်ႉလိူၼ်ဢွၼ်ႇ သင်ဢွၼ်ႇ တၢၵ်ႇလၢၼ်ဢွၼ်ႇ သင်ဢွၼ်ႇ မူတ်ႉဢွၼ်ႇ ပူၵ်ႇဢွၼ်ႇ မႅင်းဢွၼ်ႇ ၸိူဝ်းၼႆႉ ပဵၼ်မဵဝ်းတူဝ်ပိၵ်ႉတႃႇလွင်ႈတွၼ်ႈ။ ပိၵ်ႉတႃႇၼႆႉ မၼ်းမီးမဵဝ်းၼိုင်ႈ၊ ၽီပိၵ်ႉတႃႇၼႆႉ သမ်ႉမီးထႅင်ႈမဵဝ်းၼိုင်ႈ။ ပဵၼ်ၽီယဝ်ႉ ၵိုတ်းထၢင်ႇဝႃႈ ပဵၼ်ၽီလႄႈ မၼ်းတေၵျႃႉၵူႈမဵဝ်း မျၢတ်ႈၵူႈမဵဝ်း ဢမ်ႇၸႂ်ႈၵူၺ်း။ ၽီပိၵ်ႉတႃႇ ၽီဢိုပ်း ၽီယၢပ်ႇ ၽီပႃႇႁဵဝ်ႈသၢင်းၶႅင် ၽီၽဵတ်ႇ ၽီၸုင်ႇလူင် ၸိူဝ်းၼၼ်ႉ မဵဝ်းၽီပိၵ်ႉတႃလွၼ်ႉလွၼ်ႉ ၽီပိၵ်ႉတႃလူင်ၼၼ်ႉ ၸိူဝ်းၼၼ်ႉဢမ်ႇမေႃႁႃၵိၼ် ၶႃႈမီးႁႆႈမီးၼႃး မီး ဢမ်ႇမေႃမိူင်းမေႃၵႅင် ဢမ်ႇမေႃၽုၵ်ႇမေႃသွမ်ႈ ၶၢမ်ႇဢိုပ်းၶၢမ်ႇယၢပ်ႇ ဢၼ်ၶဝ်တေလႆႈၵိၼ်ဢီႈသင်လႃႇ ဢၼ်ပိူၼ်ႈၸုၼ်ႉပႅတ်ႈ ဢၼ်တူႇဢၼ်ၼဝ်ႈ ၶီႈၶၢၵ်ႇၼမ်ႉလၢႆး ၶီႈမုၵ်ႈဢၢင်ႈဢၢပ်ႇ ၶီႈၵူၼ်း ဢၼ်ပိူၼ်ႈပႅတ်ႈပႅတ်ႈၸွမ်းတႃႈၸွမ်းတၢင်း လႆႈၵိၼ်ၸိူင်ႉၼၼ်ဝႆႉ။ တၢၼ်ႇတီႈၶဝ်ႁဵတ်းဢွၵ်ႇၼႂ်းတိၼ်ၼႂ်းမိုဝ်းၼႆႉ တိုၼ်းဢမ်ႇမီးသင် မဵဝ်းၽီပိၵ်ႉတႃ မိူၼ်ၵၼ်ၼႃႇ။ တူဝ်ဢၼ်ပဵၼ်တူဝ်တိရိတ်ႉသၢၼ်ႇၼႆႉလႄႈ ပဵၼ်ၸိူဝ်းၼၼ်ႉၼႆႉၵေႃႈ ပဵၼ်ပိၵ်ႉတႃၼႆႉၵေႃႈ မီးတင်းၼမ်၊ ၽီပိၵ်ႉတႃၼႆႉၵေႃႈ မီးတင်းၼမ်။ ၵမ်းၼႆႉ ဢၼ်သမ်ႉမီးထႅင်ႈ ဢသၢင်ႈသုင်ႁေၶဝ်ဝႃႈၼႆႉ ဝိမႃႇတိၵပိၵ်ႉတႃ။ ဝိမႃႇတိၵပိၵ်ႉတႃၼႆႉ မၼ်းပဵၼ်ၽီ ပဵၼ်ၽီၼႆႉ ဝိမႃႇတိၵပိၵ်ႉတႃၼႆႉ ပေႃးၵၢင်ဝၼ်းဝႃႈၼႆႉ ၶဝ်ၸၢမ်ႇၸိူင်ႉ ၸၢမ်ႇၼၢင်း ၸၢမ်ႇႁၢင်ႈ ၸၢမ်ႇမေႃ ၸၢမ်ႇၸီးၸိမ်ႇ လႆႈၵိၼ်ဢိမ်ႇၼုင်ႈယႂ်ႇ မိူၼ်ၼင်ႇၽီတႄႉ ၽီဢၼ်မီးၵုသူဝ်ႇ ဝိမႃႇတိၵပိၵ်ႉတႃ။ ပေႃးၵၢင်ၶမ်ႈမႃးဝႃႈၼႆႉ ဢပျတ်ႈၶဝ်မီးဢီႈသင် တၢင်းၽိတ်းမီးဢီႈသင်ဝႃႈၼႆႉ ၶဝ်လႆႈၵႂႃႇၶၢမ်ႇ လႆႈၵႂႃႇၶၢမ်ႇ ပိူၼ်ႈ ႁဝ်းႁဵတ်းတီႈပိူၼ်ႈဢီႈသင်ဝႆႉၼႆၵေႃႈ ဢပျတ်ႈၼၼ်ႉ လႆႈၵႂႃႇၶၢမ်ႇမၼ်း။ ႁဝ်းထိုဝ်ပိူၼ်ႈဝႃႈၼႆၵေႃႈ ၵႃႈၼၼ်ႉၼႆႉ တႃႇၶိုၼ်းၼိုင်ႈလုမ်းလုမ်းၼႆႉ တေလႆႈၵႂႃႇၶၢမ်ႇပိူၼ်ႈ ထိုဝ်ပိူၼ်ႈ ပၢတ်ႇပိူၼ်ႈ တႅင်းပိူၼ်ႈ ပေႃႉပိူၼ်ႈ ထုပ်ႉပိူၼ်ႈ ႁႅမ် ၶိုၼ်းၼိုင်ႈလုမ်းလုမ်းဢႃႉ တေႃႇမိူင်းပေႃးလႅင်း တေႃႇဢႃႇယုင်ႇပေႃးတွၵ်ႇ။ မိူဝ်ႈလင်ဢႃႇယုင်ႇတွၵ်ႇယဝ်ႉဝႃႈၼႆ ၶိုၼ်းလႆႈပျွင်းပဵၼ်ၶၼ်ႇထႃႇၽီလီ သမ်ႉၶိုၼ်းလႆႈမႃးၸၢမ်ႇၸီးၸိမ်ႇၶဝ် ၼႆႉတႄႉ တၢင်ႇဝၼ်းမုၼ်ၸဝ်ႈတၢင်ႇႁေႃးပၼ် ဝိမႃႇတိၵပိၵ်ႉတႃႇ။ ၸင်ႇဝႃႈ တိရိတ်ႉသၢၼ်ႇၽုင်ၼိုင်ႈ ပိၵ်ႉတႃႇၽုင်ၼိုင်ႈ ဢသူႇရၵေႇၽုင်ၼိုင်ႈ။ ဢသူႇရၵေႇ ဢၼ်ဝႃႈ ၽီဢိုပ်းၽီယၢပ်ႇ ဢပႄႇၽုင် ဢၼ်ဝႃႈ ငရၢႆး။ ငရၢႆးၼႆႉ မီး 128 ထၢၵ်ႈ၊ ငရၢႆးလူင် ပႅတ်ႇထၢၵ်ႈ၊ ငရၢႆးဢွၼ်ႇ 120 ထၢၵ်ႈ။ ၸိူဝ်းၼႆႉၼႆႉ ၸိူဝ်းဢၼ်ႁဵတ်းၵၢၼ်ဢၵုသူဝ်ႇတင်းသဵင်ႈၼႆႉ လူဝ်ႇလႆႈၵႂႃႇယူႇ တီႈယူႇၵူၼ်းႁဵတ်းၵၢၼ်ဢၵုသူဝ်ႇ တီႈယူႇၽူႈမိူၵ်ႈၵူၼ်းလိူင်ႇလွၼ်ႉလွၼ်ႉၼေႃႈ ငရၢႆး ၸင်ႇၼမ်ႁႃႉၼမ်။ တူၺ်းလူ တီႈဢၼ်လီၼႆႉ မီးၵႃႈလႂ်၊ မိူင်းၽီႁူၵ်းၽုင်၊ မိူင်းသၢင် 20 ၽုင်၊ မိူင်းၵူၼ်းၽုင်ၼိုင်ႈ။ ၵႃႈတီႈၼၼ်ႈၼႆႉ ၵႃႇမသုၵတိၸဵတ်းၽုင်၊ မိူင်းၽီႁူၵ်းၽုင်၊ မိူင်းၵူၼ်းၽုင်ၼိုင်ႈ ပွင်းၵၼ်မီးၸဵတ်းၽုင်။ ၼႆႉႁွင်ႉဝႃႈ ၵႃႇမသုၵတိၸဵတ်းၽုင်။ မီးယိင်းမီးၸၢႆး မီးၽူဝ်မီးမေး မီးၸဝ်ႈမီးၶုၼ်မီးၼၢင်း။ မိူင်းသၢင် 20 ၽုင် ဢၼ်ဝႃႈၼၼ်ႉ သၢင်ဢၼ်ဝႃႈၼၼ်ႉ ယူႇလူၺ်ႈတူဝ်ၸႂ်ၶျၢမ်းသႃႇဝႆႉ မၼ်းမီးၼၢင်း။ ၵႃႈတီႈမိူင်းသၢင်ၼၼ်ႉ ဢရူႇပၽုင် ဢၼ်ဝႃႈၼၼ်ႉ သမ်ႉၵႂႃႇမီးထႅင်ႈ ဢၼ်လီၵူဝ် ဢၼ်လီပဵၼ် ဢၼ်လီၵႂႃႇပဵၼ်ၼႆႉ ဢရူႇပၽုင် ဢရူႇပၽုင် မိူင်းၼႆႉမိူင်းသၢင် မိူင်းသၢင်ၼၼ်ႉ ရူႇပၽုင် မိူင်းမီးတူဝ်လၢႆလၢႆ ဢမ်ႇမီးၸႂ်ၼႆၵေႃႈ မိူၼ်ၵၼ်တင်းၵူၼ်းတူၵ်းငရၢႆးၵူၺ်းယဝ်ႉ။ မီးတူဝ်လၢႆလၢႆ ၸိူင်ႉပုတ်း မိူၼ်ႁဝ်းၶႅၵ်ႇႁၢင်ႈၵူၼ်းၼႆႉလႄႈ တမ်းဝႆႉၵူၺ်း၊ ဢမ်ႇၸၢင်ႈၵႂႃႇၸၢင်ႈပႆ၊ ဢမ်ႇၸၢင်ႈၵိၼ်ၸၢင်ႈယမ်ႉ၊ ဢမ်ႇၸၢင်ႈတူင်ႉၸၢင်ႈၼိုင်၊ ဢမ်ႇၸၢင်ႈလၢတ်ႈၸၢင်ႈၸႃ၊ ဢမ်ႇႁူႉ မီးတူဝ်လၢႆလၢႆ မီးယူႇလၢႆလၢႆ ၼၼ်ႉ ဢရူႇပၽုင် ၸင်ႇၶႂ်ႈပဵၼ်။ ၵမ်းၼႆႉၼႆႉ ဢရူႇပၽုင်ၼႆႉ မီးၸႂ်လၢႆလၢႆ၊ ရူႇပၽုင်ၼႆႉ မီးတူဝ်လၢႆလၢႆ။ ဢၼ်မီးၸႂ်လၢႆလၢႆၼႆႉၵေႃႈ မိူၼ်ၼင်ႇၵွင်ႈငဝ်းၼမ်ႉၼၼ်ႉၵူၺ်း တူင်ႉယဝ်ႉယဝ်ႉ။ ဢၼ်မီးတူဝ်လၢႆလၢႆၵေႃႈ မီးယုၵ်ႉလၢႆလၢႆ မီးတူဝ်လၢႆလၢႆၵူၺ်း။ ရူႇပၽုင် ဢၼ်ဝႃႈမီးတူဝ်လၢႆလၢႆ၊ ဢရူႇပၽုင် ဢၼ်ဝႃႈမီးၸႂ်လၢႆလၢႆ ၶႃဢမ်ႇပွင်ၵၼ်။ တူဝ်လၢႆလၢႆ ပေႃးၼႆ မိူၼ်ၵူၼ်းတၢႆဢႃႈ၊ ပိူၼ်ႈလၢတ်ႈသင် ၸင်ႇတေငိၼ်း၊ ၸင်ႇငိၼ်း ၸင်ႇထုၵ်ႇ ၸင်ႇၼိုင်။ ၼၼ်ႉ ရူႇပၽုင်ဝႃႈ မီးတူဝ်လၢႆလၢႆ။ ၵမ်းၼႆႉ ဢရူႇပၽုင်ၼႆႉ မီးၸႂ်လၢႆလၢႆၵူၺ်းၼႆႉ သမ်ႉမီးတူဝ်မီးၸႂ်ၵူၺ်း။ ၸဵၼ်ႇၸႃႇၼႆႉလႄႈ မိူၼ်ၼင်ႇႁဝ်းၼႆႉ ၸႂ်ႁဝ်းၶႂ်ႈၵႂႃႇ ပေႃးတူဝ်ႁဝ်းဢမ်ႇၵႂႃႇ ၸင်ႇတေလႆႈ ၸင်ႇတေၽႅဝ်။ တူဝ်ၸႂ်ႁဝ်းၶႂ်ႈႁဵတ်း ပေႃးတူဝ်ႁဝ်းဢမ်ႇၵႂႃႇႁဵတ်း ၸင်ႇတေပဵၼ်။ ၸင်ႇဝႃႈ တင်းတူဝ်လႄႈၸႂ် ဢမ်ႇတွႆႇၵၼ်ဝႆႉႁႃႉ။ ၶဝ်ၼၼ်ႉ ဢမ်ႇတွႆႇၵၼ် ယူႇၽႂ်ယူႇမၼ်း။ ရူႇပၽုင်ၵေႃႈ မီးတူဝ်လၢႆလၢႆၵူၺ်း၊ ဢမ်ႇၸၢင်ႈၵႂႃႇၸၢင်ႈပႆ ၸၢင်ႈတူၵ်းၸၢင်ႈၼိုင်ဢီႈသင်။ ဢရူႇပၽုမ်ႇ မီးၸႂ်လၢႆလၢႆၵေႃႈ ဢမ်ႇၸၢင်ႈဝႃႈဢီႈသင် မၼ်းမီးတူဝ်လႄႈ။ မိူၼ်ၼင်ႇႁဝ်းၼွင်ႉႁႆႈၸိၼ်းၸၢမ်း မိူၼ်ၼင်ႇႁဝ်းဢီႈသင်ႁႆႈၼႆ မိူၼ်ၼင်ႇႁဝ်းၼွၼ်းၽၼ်ၵွၼ်ႇ။ ႁဝ်းၼွၼ်းၽၼ်လႄႈ ၵိၼ်ၶဝ်ႈဝႃႈၼႆ ၸၢင်ႈဢိမ်ႇတွင်ႉ ဢိမ်ႇတွင်ႉၼေႃႈ။ ၼွၼ်းၽၼ်လႆႈငိုၼ်းၼႆ ၸၢင်ႈလႆႈတႄႉ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၸိၼ်းၸႃးဢဝ်ၵူၺ်း ဝူၼ်ႉဢဝ်ၵူၺ်း ဢမ်ႇပဵၼ်ဢီႈသင်မႃး။ ၼၼ်ႉ ဢရူႇပၽုမ်ႇ ၸၢင်ႈၶႂ်ႈပဵၼ်။ မိူင်းသၢင်ၵေႃႈ မီးဝႆႉၸိူင်ႉၼၼ်ၼႃႇ။ ၵႃႈပဵၼ်သၢင်လႄႈ ၵႃႈမၼ်းလီ ဢမ်ႇၸႂ်ႈၵူၺ်း၊ ၵႃႈမၼ်းၵျႃႉ ဢမ်ႇၸႂ်ႈၵူၺ်း။ ၸင်ႇဝႃႈ ၵႃႇမသုၵတိၸဵတ်းၽုင်ၼႆႉ မီးယိင်းမီးၸၢႆး မီးၶုၼ်မီးၼၢင်းၼႆႉ မိူင်းၽီႁူၵ်းၽုင် မိူင်းၵူၼ်းၽုင်ၼိုင်ႈ ပွင်ၵၼ်မီးလၢႆၽုင် ၸဵတ်းၽုင် ၼႆႉႁွင်ႉဝႃႈ ၵႃႇမသုၵတိၸဵတ်းၽုင် ၸၢမ်ႇယိူင်ႈ ၸၢမ်ႇၼၢင်း ၸၢမ်ႇႁၢင်ႈ ၸၢမ်ႇမေႃ ၸၢမ်ႇၸီႉၸိင်ႇၶျၢမ်းသႃႇ ၼႆႉ ပေႃးလိူဝ်ၼႆႉၵႂႃႇ ပေႃးၼႆ တိရိတ်ႉသၢၼ်ႇ ပိတႃႇ ဢသုရၵေႇတေႃး ပေႃးထိုင်ငႃးလၢႆး ပၢၵ်ႇသၢဝ်းပၢၵ်ႇပႅတ်ႇထၢတ်ႈၼၼ်ႉတႄႉ လႆႈမီးတီႈၶျၢမ်းသႃႇၵတ်းယဵၼ်ၼႆမဵဝ်း။ ယႃႇပေတူၺ်းသင်ၼႆ တူၺ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆး ဢၼ်ယူႇၸွမ်းႁဝ်းၸိူဝ်းၼႆႉ တီႈၵတ်းယဵၼ်ၶျၢမ်းသႃႇၵေႃႈ မီးၵႃႈလႂ်။ မီးယေႃးၵႃႇ ၸင်ႇၶဝ်မေႃႁႃၵိၼ်ဢီႈယႃ ၸင်ႇၶဝ်မေႃယူတ်းယႃတူဝ်ၶဝ်။ ၶဝ်မီးၶူဝ်းၼုင်ႈ ၸင်ႇၶဝ်မေႃႁႃ မေႃႁႃလူးၼေႃႈ။ ၸင်ႇဝႃႈ ပဵၼ်ၸိူင်ႉႁိုဝ်ၵေႃႈ လႆႈၶၢမ်ႇယူႇၸိူင်ႉၼၼ်တိၵ်းတိၵ်း ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ် တႄႇဢဝ်တိရိတ်ႉသၢၼ်ႇၽုင်ၵႂႃႇၼႆႉ ပဵၼ်တုၵ်ႉၵတိ တုၵ်ႉၵတိ ဢၼ်ဝႃႈ တီႈတုၵ်ႉၶယၢပ်ႇယၢၵ်ႈၶၢၼ်ၸႂ်သေပိူၼ်ႈ။ ပေႃးႁဝ်းၽႅဝ်ၵႂႃႇၸိူဝ်းၼၼ်ႉယဝ်ႉ ပေႃးၼႆတႄႉ တႃႇတေၶိုၼ်းမႃးပဵၼ်ၵူၼ်းလီၵူၼ်းမျၢတ်ႈ ၸိူင်ႉသူၸိူင်ႉႁဝ်း တေႃႈလဵဝ်ၼႆႉ မၼ်းငၢႆႈငၢႆႈ။ ၼႂ်းမိူင်းငရၢႆးၼႆႉ မၼ်းသမ်ႉတွၵ်ႇဝႆႉၸိူင်ႉႁိုဝ်ၼႆ သၢၵ်ႈတၢၼ်းမိူင်းငရၢႆးၼႆႉ ပေႃးလႆႈၵႂႃႇတူၵ်းငရၢႆး ယိင်ႈပွၵ်ႈယိင်ႈပွၵ်ႈၼႆႉ ယိင်ႈၸၢတ်ႈၵူၺ်း။ တႃႇယိင်ႈၸၢတ်ႈၼႆႉ တေလႆႈၶၢမ်ႇတုၵ်ႉၶ ပိူၼ်ႈပၢတ်ႇ ပိူၼ်ႈထိူဝ် ပိူၼ်ႈပိင်ႈ ပိူၼ်ႈၸုတ်ႇ ပိူၼ်ႈၽဝ် ပိူၼ်ႈပေႃႉ ပိူၼ်ႈႁႅမ် ပိူၼ်ႈထိူဝ် ပိူၼ်ႈတႅင်း ဢမ်ႇၸႂ်ႈလႆႈၵႂႃႇပျေႃႇ ဢမ်ႇၸႂ်ႈ လႆႈၵႂႃႇတုၵ်ႉၶၸိူင်ႉၼႆ။ ၼႂ်းၵႃႈၶၢမ်ႇတုၵ်ႉၶ ပိူၼ်ႈၼိပ်ႉၸႃႉႁူႉၸိူင်ႉၼႆၼႆႉ မီးမိူဝ်ႈလိုဝ်ႈမၼ်းႁူႉႁႃႉၼႆ ဢမ်ႇမီးမိူဝ်ႈလိုဝ်ႈမၼ်း ဢမ်ႇမီးမိူဝ်ႈလႆႈၵတ်းယဵၼ်မၼ်း ဢမ်ႇမီး။ သမ်ႉတေလႆႈၶၢမ်ႇပီပွင်းမၼ်းၵႃႈႁိုဝ်လႃႇၼႆ ပီပွင်းသၢၵ်ႈတၢၼ်းၶဝ်ၼႆႉ ယူႇ 60,000 ပီ ယူႇၵႃႈႁိုဝ်။ မိူင်းၵူၼ်းသမ်ႉယူႇၵႃႈႁိုဝ်။ 60 70 ၼၼ်ႉသမ်ႉဝႃႈ 60,000။ ၵူၼ်းဢၼ်ဝႃႈ ႁႂ်ႈလႆႈယူႇ ဢႃႇယုဢသၢၵ်ႈယိုၼ်းယၢဝ်းၼႆ ၵေႃႈယူႇမိူင်းငရၢႆးယၢဝ်းႁႂ်ႈပိူၼ်ႈ။ ၸင်ႇလီၶႂ်ႈၵႂႃႇ 60,000 ပီဝႃႈ။ 60,000 ပီၼႆႉ ဢမ်ႇလႆႈလိုဝ်ႈၵေႃႈ ဢၼ်ၶဝ်လႆႈလိုဝ်ႈလႆႈၵတ်းယဵၼ်ၸႂ်ႁႂ်ႈလႆႈ ဢမ်ႇၸဵပ်းဢမ်ႇသႅပ်ႇ ဢမ်ႇၶိုၼ်ႈဢမ်ႇမူၺ်ႉၽႂ် ဢမ်ႇၼိပ်ႉၸႃႉသင်ၼႆႉ မီးမိူဝ်ႈလႂ်ၼႆ မီးမိူဝ်ႈၽြႃးပဵၼ်ၸဝ်ႈ ယိင်ႈသူယိင်ႈသူ ပွင်ႇမႃးယိင်ႈၵမ်းၼၼ်ႉ ဝၼ်းဢၼ်ၽြႃးပဵၼ်ၸဝ်ႈ လႆႈပလၢင်ႇႁူင်းသႅင် ပဵၼ်ၽြႃးဢွၼ်ႇၵမ်းၼိုင်ႈၼၼ်ႉ ၼမ်ႉလဵၵ်းၼမ်ႉတွင်း မိူင်းငရၢႆးၶဝ်ၼၼ်ႉ မႆႈတၢၼ်ႇၼႆႉၵေႃႈ ၵတ်းယဵၼ် ပေႃးတၼ်းၼမ်ႉ မၢၵ်ႇႁဵပ်းဢႃႈ ပေႃးတၼ်းၼမ်ႉမူၺ်ႉဢႃႈ ၵတ်းယဵၼ်ၵႂႃႇပဵၼ်မူတ်း။ မီးမိူဝ်ႈၼၼ်ႉၵူၺ်းဝႃႈ ၶဝ်လႆႈၵတ်းယဵၼ်ၸႂ်။ သမ်ႉမႃးၸဵၼ်းၸႃးလႄႈ ၶၢဝ်းတၢင်း 60,000 ပီ ၽြႃးပဵၼ်ၸဝ်ႈ ထၢင်ႇလီၵမ်းၵမ်း ပွင်ႇမူတ်းၵေႃႈ ဢမ်ႇၸႂ်ႈ။ ႁႂ်ႈလၢႆၵမ်ႇၽႃႇ ၽြႃးပဵၼ်ၸဝ်ႈ ၸင်ႇလီပွင်ႇယိင်ႈပွၵ်ႈဝႃႈၼႆ။ မၢင်ပွၵ်ႈမႃး 60,000 ပီ မူတ်းလၢႆလၢႆ ၽြႃးပဵၼ်ၸဝ်ႈ ပွင်ႇဝႃႈၼႆၵေႃႈ ၸင်ႇလီမိူဝ်ႈၶျၢမ်းသႃႇမၼ်းၼႆႉ ၼႆႉ ၸႂ်ႈၽဵတ်ႇလေႃးၵၼႃႇ ၼႂ်းတြႃးႁေႃးဝႆႉ ဢမၢၼ်ႇဢၵၢၼ်ႇၼႆႉၼေႃႈ။ ၸင်ႇလီၶႂ်ႈယူႇ ၸင်ႇလီၶႂ်ႈၵႂႃႇ။ ပေႃးဢမ်ႇၶႂ်ႈၵႂႃႇ ပေႃးၼႆ ႁဝ်းတေယူႇလၢႆလၢႆႁႄလႄႈ တေလွတ်ႈလႆႈႁႃႉ။ ပေႃးဢမ်ႇပႄႇလႆႈ တၼ်ႇႁႃႇ မႃႇၼ တိတ်ႉထိ ပပိၺ်ႇၸတြႃး ဢမ်ႇပႄႇပၢၵ်ႈလႆႈ ၵိလေႇသႃႇတြႃးလူင်ၼႆ ပေႃးၼႆ ဢပႄႇငရၢႆးဢမ်ႇလွတ်ႈ ဢပႄႇငရၢႆးဢမ်ႇလွတ်ႈ။ ၶႂ်ႈပဵၼ်ပုၵ်ႉၵူဝ်ႇဢီႈသင်ပဵၼ် ပေႃးတင်းပႆႇပႄႇလႆႈ တိတ်ႉထိ တၼ်ႇႁႃႇ မႃႇၼ တိတ်ႉထိ ဢၼ်ဢယေးယႂ်ႇသေပိူၼ်ႈၼႆႉ ဢၼ်ဢဝ်ၵႂႃႇငရၢႆးၽႂ်းပၼ် တိတ်ႉထိ တိတ်ႉထိဢၼ်ဝႃႈၼၼ်ႉ ယုမ်ႇၽိတ်း ထၢင်ႇၽိတ်း ႁၼ်ၽိတ်း ဝူၼ်ႉၽိတ်း ဢဝ်ၽိတ်း ၸိူဝ်းၼႆႉႁွင်ႉဝႃႈ တိတ်ႉထိ။ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃး တူဝ်ၸႂ်လူင်ၼႆႉ ထၢင်ႇဝႃႈပဵၼ်ၵဝ်ပဵၼ်မႂ်း ပဵၼ်ပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆး ၶူဝ်းၶွင်ပၸ်ႉၸေး ဢုတ်ႉၸႃႇ ရတၼႃႇ ၵဵဝ်ႇသင် ငိုၼ်းၶမ်း မွင်ၼႆႉ ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ပၸ်ႉၸေးၵဝ် ႁိူၼ်းၵဝ် ယေးၵဝ် လုၵ်ႈၵဝ် မေးၵဝ် ဢုတ်ႉၸႃႇ ပၸ်ႉၸေးၵဝ် ၶူဝ်းၵဝ် ၶွင်ၵဝ် ၸိူဝ်းၼႆႉၼႆႉ တရတတိတ်ႉထိ ဢုတ်ႉၸေႇတတိတ်ႉထိ တႄႉ ၵႃႇယတိတ်ႉထိ လူင်ၸိူဝ်းၼႆႉ ပေႃးဢမ်ႇဢဝ်တြႃး ဢဝ်ၺၢၼ်ႇတြႃးႁေၼႆႉ ပႄႇၼႆႉ ပေႃးၼႆ ႁဵတ်းၸိူင်ႉၼႆပႄႇၼႆႉ ယေႃးၵီႇႁဝ်းၶဝ် မီးပၢင်ပၢၵ်ႇပၢႆ ၵေႃႉဢၼ်တေပႄႇလႆႈ ၸင်ႇမီး မီး ၵဝ်ၶႃႈၸုၼ်ႉပႅတ်ႈယဝ်ႉ ႁိူၼ်းၵဝ် ယေးၵဝ် လုၵ်ႈၵဝ် မေးၵဝ် ဢုတ်ႉၸႃႇ ပၸ်ႉၸေးၵဝ် ၵဝ်ၶႃႈၸုၼ်ႉၶႃႈ ၵဝ်ၶႃႈဢမ်ႇဢဝ်ၶႃႈၼႆ ယႃႇပေဝႃႈလႆႈ ဢမ်ႇဝႃႈလႆႈ ယႃႇပေဝႃႈႁင်းၼႆႉ ၸိူဝ်းႁဝ်းၶႃႈပဵၼ်သင်ႇၶႃႇရႁၢၼ်းၸိူဝ်းၼႆႉ မီးဢၼ်တၵႃႇၵဝ် ၵျွင်းၵဝ် သပိတ်ႈၵဝ် သင်ႇၵၢၼ်းၵဝ် တပႄးၵဝ် ပေႃႈၵဝ် မႄႈၵဝ် မီးဢၼ် ၸိူဝ်းၼႆႉ ႁဝ်းတေပႄႇလႃႇ တေဝႃႈပႄႇလုၵ်ႈပႄႇမေး ပႄႇဢုတ်ႉၸႃႇပၸ်ႉၸေးၵေႃႈ လုၵ်ႈၵၼ်ႁႃမႃးတႃႇၼႆႉ သမ်ႉမႃးတေလႆႈပႄႇပႄႇတႄႉ မႄးတႃႇၵၢၼ်တြႃးၼႆႉ ပေႃးၼႆ လုၵ်ႈသွင်ႇပႄႇယဝ်ႉၵေႃႈမႃး ႁႃႉ ၸင်ႇတေပႄႇလႆႈႁိုဝ် မႃးလႆႈ မိူၼ်ၼင်ႇၸိုင်ဝႃႈ ပေႃးမီးၶၢဝ်ႇတၢင်းႁိူၼ်းဢိတ်းဢွတ်း ပေႃးၼႆ ၸႂ်ပေႃးဢမ်ႇလီဢႃႈ ႁႃႉ ၶမ်ႈမႃး ပိူၼ်ႈမႃးၽေႃႇၽႂ်တူႁိူၼ်းဝႃႈ ပေႃးၼႆ ၵႃႈၼႆႉၼႆႉ သမ်ႉပေႃးၸႂ်ပေႃးဢမ်ႇလီဢႃႈ ၵေႃႈမႃးၶႃႈတၵႃႇတီႈမိူဝ်းၵွၼ်ႇ ၼႂ်းၵၢၼ်ၸိူဝ်းၼႆႉၼႆႉ ႁဝ်းတေလႆႈဢဝ်ဢီႈသင်ပႄႇလႃႇ လုၵ်ႈမေးဢုတ်ႉၸႃႇပၸ်ႉၸေး ၶူဝ်းၶွင်ႁဝ်း ၵၼ်ႁဵတ်းလႆႈ ၵႂႃႇႁႃဝႆႉ ၸၢမ်ဝႆႉ ပွင်ဝႆႉ ၵူႈၸိူဝ်ႉၵူႈမဵဝ်း ဢမ်ႇၸႂ်ႈႁိုဝ်။ တူဝ်လူင်ႁဝ်းၼႆႉၵေႃႈ ၵၼ်လုမ်းလႃး တင်းဝၼ်း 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 ၵိၼ်ၶဝ်ႈႁႂ်ႈမၼ်းပၼ်သၢမ် ပဵၼ်သၢမ်တႃၼႆႉ မႃးၶႃႈ။ သမ်ႉဝႃႈ ယႃႇပေႁႂ်ႈပဵၼ်တူဝ်ၵဝ်ၸႂ်ၵဝ်ၼႆႉ ဝႃႈတေလႆႈႁႂ်ႈပဵၼ် လူဝ်ႇလႆႈႁႃလွင်ႈလၢႆးၼႃႇ ႁိုဝ် လူဝ်ႇလႆႈႁႃ တေလႆႈဢဝ်ဢီႈသင်ပႄႇလႃႇ ဢဝ်ၺၢၼ်ႇပႄႇ ဢဝ်ဢီႈသင်ပႄႇ ဢဝ်ၺၢၼ်ႇပႄႇ ၼေႃႈ။ ၶၼ်ႇထႃႇလူင်ႁဝ်းၼႆႉ ပေႃးဢမ်ႇဢဝ်ၺၢၼ်ႇပႄႇ ႁဝ်းတေႁိုဝ် ၶိင်ႇဢၢပ်ႇၼမ်ႉၵေႃႈ ႁၢမ်ႈလူဝ်ႇဢၢပ်ႇပႃးၼႃႇ၊ ၶိင်ႇၵိၼ်ၵေႃႈ ႁၢမ်ႈလူဝ်ႇၵိၼ်ပႃးၼႃႇ၊ ၶိင်ႇၼုင်ႈပၼ်ၵေႃႈ ႁၢမ်ႈလူဝ်ႇၼုင်ႈပႃးၼႃႇ၊ လူဝ်ႇလုမ်းလႃးပၼ်မၼ်းႁိုဝ်။ သမ်ႉဝႃႈ ယႃႇပေႁႂ်ႈပဵၼ်တူဝ် ယႃႇပေႁႂ်ႈဝႃႈပဵၼ်တူဝ်ၵဝ်ၸႂ်ၵဝ်လႃႇ တေပႄႇဢဝ်ၼႆႉ ပေႃးဢမ်ႇမီးၺၢၼ်ႇတြႃးၼႆ ပေႃးၼႆ ဢမ်ႇယၢပ်ႇႁႃႉ။ ၸင်ႇဝႃႈ ဝိပသ်သၼႃႇၺၢၼ်ႇ မႅၼ်ႈၺၢၼ်ႇၼၼ်ႉဝႃႈ မၼ်းဝႃႈသင်။ ဝိပသ်သၼႃႇၺၢၼ်ႇ မႅၼ်ႈၺၢၼ်ႇၼႆႉ မၼ်းဢဝ်ၺၢၼ်ႇပႄႇဢိူဝ်ႈၼႆ။ တေလႆႈဢဝ်ဢီႈသင်ပႄႇ၊ ဢဝ်ၺၢၼ်ႇပႄႇၼေႃႈ။ ပေႃးဢမ်ႇမီးၺၢၼ်ႇ ပေႃးၼႆ ၸင်ႇတေပႄႇလႆႈႁိုဝ်။ ပႄႇလႆႈ ပႄႇလႆႈ မုၼ်ၸဝ်ႈဢၼ်ႁေႃးတြႃးၼႆႉၵေႃႈ ပႄႇလႆႈ။ မၼ်းယင်းမီးၵျွင်းဢိူဝ်ႈ မီးတၵႃႇဢိူဝ်ႈ မီးတပႄး ႁႃႉ မီးသၢင်ႇၵၢၼ်းဢိူဝ်ႈ မီးသပိတ်ႈဢိူဝ်ႈ မီးဢႃႈ။ ၸိူဝ်းၼႆႉ မႃးၶူဝ်းၵဝ်ႇၶွင်ၵဝ် ဢုတ်ႉၸႃႇၵဝ်ႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးဢမ်ႇမီးၺၢၼ်ႇၼႆ ပေႃးၼႆၸိုင် ဢမ်ႇပႄႇလႆႈ။ ၸင်ႇဝႃႈ ဝိပသ်သၼႃႇၺၢၼ်ႇ မႅၼ်ႈၺၢၼ်ႇ ၽူဝ်ႇၺၢၼ်ႇ မၼ်းဢမ်ႇပႃးၺၢၼ်ႇလွတ်ႈလွတ်ႈၼႃႇ။ တေလႆႈဢဝ်ဢီႈသင်ပႄႇ၊ ဢဝ်ၺၢၼ်ႇပႄႇ။ ၵွပ်ႈပိူဝ်ႈၸိူင်ႉၼႆ ဢေႃႈ ပေႃးတၢင်းဝႃႈ ပႆႇလႆႈၺၢၼ်ႇတြႃးၼႆ ပေႃးၼႆ ပႆႇပႄႇလႆႈ ပေႃးၼႆ ဢမ်ႇထၢင်ႇသဵင်ႈဢဝ်ႁႃႉ။ ပေႃးဢမ်ႇပႄႇလႆႈ တိတ်ႉထိသမ်ႉ မၼ်းတေလႆႈၵႂႃႇငရၢႆးဢႃႈ ပေႃးၼႆၼႆႉ ၸင်ႇသမ်ႉၵူဝ်ယူႇ ၺၢၼ်ႇဢၼ်တေပႄႇ သမ်ႉမေႃ ပေႃးၼႆ ယၢပ်ႇဢႃႈ။ ႁႃႉ ယၢပ်ႇဢႃႈ။ ၺၢၼ်ႇဢၼ်တေပႄႇမၼ်း ႁဝ်းသမ်ႉဢမ်ႇမီး၊ ၺၢၼ်ႇဢၼ်တေပႄႇတိတ်ႉထိ ႁဝ်းသမ်ႉဢမ်ႇမေႃ၊ ဢမ်ႇသိၵၢပ်ႈသြႃႇသမႃး ဢမ်ႇထွမ်ႇတြႃး ဢမ်ႇႁူႉသဵတ်ႈၸႃႇတြႃး ပေႃးၼႆ ၸင်ႇတေမေႃပႄႇ။ ဢမ်ႇမေႃပႄႇ ပေႃးၼႆ ပေႃးတၢႆၵႂႃႇၼႆ ဢပႄႇငရၢႆး ဢမ်ႇတမ်းၸႂ်ဢႃႈ၊ တမ်းၸႂ်ဢႃႈ။ ၸင်ႇသမ်ႉဝႃႈ ၵူဝ်ယူႇ 60,000 ပီ ဢမ်ႇၶႂ်ႈၵႂႃႇၶႃႈ ဢမ်ႇၶႂ်ႈပဵၼ်ၶႃႈ။ ယႃႇပေဝႃႈ ဢပႄႇငရၢႆး ပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ၽႂ်ၶႂ်ႈပဵၼ်ၼႆၵေႃႈ ပေႃးဢမ်ႇမီးၺၢၼ်ႇတြႃး ပေႃးၼႆ ယႃႇပေပဵၼ်ၼႆ ဢမ်ႇဝႃႈလႆႈႁႃႉ။ မၼ်းႁဵတ်းသင်ၼႆ ဢုပမႃႇမၼ်း ဢုတ်ႉၸႃႇပၸ်ႉၸေး ငိုၼ်းၶမ်းၸဝ်ႈၵဝ်ႇ ႁႃဝႆႉႁဵတ်းဝႆႉ တင်းယႂ်ႇတင်းၼမ်ႁေယဝ်ႉ ဢမ်ႇသိူဝ်းၵိၼ်သိူဝ်းၸၢႆႇ ဢမ်ႇသိူဝ်းၼုင်ႈသိူဝ်းမႆႈ ဢမ်ႇသိူဝ်းၸႃႇၵ သိူဝ်းပဵင်းသွၼ်း ဢမ်ႇသိူဝ်းယိုၼ်ႈသိူဝ်းပၼ်ပိူၼ်ႈ ဢမ်ႇသိူဝ်းလူႇသိူဝ်းတၢၼ်း ပေႃးၼႆ ဢိတ်ႉတႃႇ မိတ်ႉသရိယ ဢပိၸ်ႉၸႃႇ ပျႃႇပတၼ်ႇ ၼႆႉပဵၼ်ၸႂ်ဢၵုသူဝ်ႇ။ ဢိတ်ႉတႃႇ မိတ်ႉသရိယ ၸႂ်ထီႇတဝ်ႈၼဵဝ်ၼႃ ဢပိၵ်ႉသႃႇ ပျႃႇပတ ပေႃးပိူၼ်ႈမၢၵ်ႈမီးလီပဵၼ်သေ ႁဝ်းၸႂ်ဢမ်ႇၼႃႇလူး မႆႈၸႂ်ၶီၸႂ် ၵူဝ်ပိူၼ်ႈလီသေႁဝ်း ၵူဝ်ပိူၼ်ႈၵျႃႉသေႁဝ်း ၵူဝ်ပိူၼ်ႈၶိုၼ်ႈယႂ်ႇသေႁဝ်း။ ၶူဝ်းၶွင်ႁဝ်းသမ်ႉ ၵူဝ်လႆႈပႆပၼ်ပိူၼ်ႈ။ ဢိတ်ႉတႃႇ မိတ်ႉသရိယ ဢပိၵ်ႉသႃႇ ပျႃႇပတ မိတ်ႉသႃႇတိတ်ႉထိ ယုမ်ႇၽိတ်း ထၢင်ႇၽိတ်း ႁၼ်ၽိတ်း ဝူၼ်ႉၽိတ်း ၸိူဝ်းၼႆႉၼႆႉ တေဢဝ်ၵႃႈၼႆႉၼႆႉ ဢပုၺပိ တိင်ႇၶႃႇယ လူး ပဵၼ်ဝႆႉႁႃႉ။ ပဵၼ်ဝႆႉႁႃႉ ဢပုၺပိ တိင်ႇၶႃႇယ ၼႆႉ ဢၼ်ၼႆႉ ဢဝ်ၵႂႃႇပဵၼ်ငရၢႆးၼႆႉ။ ဢိတ်ႉတႃႇ မိတ်ႉသရိယ ဢပိၵ်ႉသႃႇ ပျႃႇပတ မိတ်ႉသႃႇတိတ်ႉထိ။ မိတ်ႉသႃႇတိတ်ႉထိ ဢၼ်ဝႃႈၼၼ်ႉ ၶၼ်ႇထႃႇႁႃႈပႃး ယူႇၼမ်ႇတြႃးလူင်ၼႆႉ ထၢင်ႇဝႃႈပဵၼ်ၵဝ်ပဵၼ်မၼ်း ပဵၼ်ပုၵ်ႉၵူဝ်ႇသတ်ႉတဝႃႇ။ ပေႃးႁဝ်းတူၺ်းၸိူင်ႉၼႆ ႁင်းႁဝ်းဢဝ်မၢၵ်ႇတႃၼိူဝ်ႉ မၢၵ်ႇတႃၼင် မၢၵ်ႇတႃႁဝ်းတူၺ်းယူႇၸိူင်ႉၼႆ ႁူႉႁၼ်ၵဝ်ႁၼ်မႂ်းႁၼ်ပုၵ်ႉၵူဝ်ႇသတ်ႉတဝႃႇ ယူႇၵူၺ်း ဢမ်ႇၸႂ်ႈ။ မႃႇၼ တူၺ်းႁၼ်ၵေႃႉၼႆႉၼႆၵေႃႈ ၵေႃႉၼႆႉပဵၼ်ၵေႃႉၼႆႉ ၵေႃႉၼႆႉပဵၼ်ၶိင်းၼႆႉ ၼၢႆးၼႆႉ ပူႇၼႆႉ ၶိင်းၼႆႉ မီးဢႃႈ။ မႃးတူၺ်းတူဝ်ၵေႃႈ တိၼ်ႁဝ်း မိုဝ်းႁဝ်း ႁၢင်ႈႁဝ်း ၽၢင်ႁဝ်း ဢမ်ႇႁူႉဢႃႈ။ ၸိူဝ်းၼႆႉၼႆႉ သမ်ႉလူဝ်ႇလႆႈႁိုဝ် သမ်ႉဝႃႈ ယႃႇပေႁႂ်ႈဝႃႈ ပဵၼ်ၵဝ်ပဵၼ်မႂ်း ပဵၼ်ပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆးၼႆႉ ပေႃးဢမ်ႇဢဝ်ၺၢၼ်ႇပႄႇ တေႁိုဝ်ပႄႇ တေမေႃပႄႇႁိုဝ် မေႃပႄႇ။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ ၵၢၼ်ဝိပသ်သၼႃႇၺၢၼ်ႇ မႅတ်ႉၺၢၼ်ႇ ၵၢၼ်ဝိပသ်သၼႃႇၺၢၼ်ႇ မႅတ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ၵၢၼ်ပႄႇတိတ်ႉထိဝႃႈ မၼ်းၸႂ်ႈဝႃႈ မၼ်းပႄႇတိတ်ႉထိၵူၺ်း။ ၼႂ်းၼီႈသင်ႇသႃႇရလူင် တင်းမူတ်းမူတ်းၼႆႉ ၼီႈၶႂ်ႈယႂ်ႇတၢၼ်ႇႁိုဝ်ယႂ်ႇၼႃႇ ၶႂ်ႈၼမ်တၢၼ်ႇႁိုဝ်ၼမ် ဝူတ်ႈဝိပႃႇၵ ၶႂ်ႈယႂ်ႇတၢၼ်ႇႁိုဝ်ယႂ်ႇ ၶႂ်ႈၼမ်တၢၼ်ႇႁိုဝ်ၼမ် ဢၼ်တေတွပ်ႇတႅၼ်းၽေလႆႈ တႅၼ်းလႆႈ ၼီႈသင်ႇသႃႇရၼႆႉ မီးၵၢၼ်ဝိပသ်သၼႃႇၵူၺ်း တၢင်းမဵဝ်းဢမ်ႇပေလႆႈ ဢဝ်သင်တႅၼ်းလႆႈ ၼႆႉ ပေႃးတေမႃးလၢတ်ႈသိုဝ်ႈသိုဝ်ႈမၼ်းပေႃးၼႆ ၵၢၼ်ဝိပသ်သၼႃႇၼႆႉ ၵၢၼ်ဢဝ်ၺၢၼ်ႇတႅၼ်းၼီႈဝႃႈ ၵၢၼ်ဢီႈသင် မိူဝ်ႈဢၼ်ႁဝ်းဢမ်ႇႁူႉသဵတ်ႈၸႃႇတြႃးၼႆႉ ႁဝ်းလႆႈဢဝ်ၶၼ်ႇထႃႇလူင်ၼႆႉ တႅၼ်းၼီႈမႃး၊ လႆႈဢဝ်ၶၼ်ႇထႃႇလူင်ၼႆႉ တၢႆၵိူတ်ႇ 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 ႁဵတ်းၼႆလႄႈ တႅၼ်းၼီႈမႃး ဢၼမတၵတၼ်ႇတြႃး။ ပေႃးၶႂ်ႈႁၼ်ပေႃးၼႆ တူၺ်းၵႆႇၶဝ် ပႃၶဝ် ၸိူဝ်းၼၼ်ႉၼႆႉ ႁဵတ်းသင်ပဵၼ်သွႆႉ ပဵၼ်သွႆႉ ႁႂ်ႈပိူၼ်ႈႁၢပ်ႇၶၢႆယူႇၼၼ်ႉ ဢမ်ႇၸႂ်ႈၶၼ်ႇထႃႇၼၼ်ႉ ၶဝ်မီးၸႂ်ဢႃႈ တင်းတူဝ်တင်းၸႂ်ႁိုဝ်။ ၵမ်းလိုၼ်းမၼ်းမႃး ဢမ်ႇလႆႈဢဝ်ၶၼ်ႇထႃႇၶဝ်တႅၼ်းၼီႈဢႃႈ။ ၶၢႆပႃ ပေႃးဝႃႈၼႆၵေႃႈ ပႃတူဝ်ပႃၼၼ်ႉ ဢမ်ႇလႆႈတႅၼ်းၼီႈဢႃႈ။ ၼိူဝ်ႉၵႆႇ ပေႃးဝႃႈၼႆ ၼိူဝ်ႉၵႆႇၼၼ်ႉ ဢမ်ႇလႆႈဢဝ်တူဝ်ၵႆႇတႅၼ်းၼီႈဢႃႈ။ ၼိူဝ်ႉမူၵေႃႈ ဢမ်ႇလႆႈဢဝ်တူဝ်မူၼၼ်ႉတႅၼ်းၼီႈဢႃႈ။ ၸိူဝ်းၼႆႉၼႆႉ လႆႈဢဝ်ၶၼ်ႇထႃႇတႅၼ်းၼီႈတွၼ်းတွၼ်း။ ၶဝ်ၵူၺ်းႁႃႉ ႁဝ်းၵေႃႈ တၢႆႁေၵိူတ်ႇႁေ ပိူၼ်ႈၵိၼ်ႁဝ်းၵေႃႈ ဢမ်ႇတၢႆႁႃႉ။ ပိူၼ်ႈၵိၼ်ၼိူဝ်ႉၵိၼ်ၼင်ႁဝ်းၼႆၵေႃႈ တေတၢႆဢဝ်ဝၼ်းၵူၺ်း။ ပေႃးတၢႆဢဝ်ၵေႃႈ ၶၼ်ႇထႃႇလူင်ၼႆႉ ဢမ်ႇတႅၼ်းၼီႈႁႃႉ။ ယႃႇပေဝႃႈတၢႆသေၵွၼ်ႇ။ တေႃႈလဵဝ်ၼႆႉ တၵႃႇႁဝ်းၶဝ် မႃးယူႇပဵၼ်ၵူၼ်း မႃးပဵၼ်ၵူၼ်း ႁဝ်းမႃးပဵၼ်ၵူၼ်းၼႆႉ ၶၼ်ႇထႃႇလူင်ႁဝ်းၼႆႉ ယူႇလၢႆလၢႆႁႃႉ တႅၼ်းၼီႈႁႃႉ။ ၼီႈသင်ဝႃႈၼႆ ၼီႈလုၵ်ႈ ၼီႈမေး ၼီႈၸဝ်ႈ ၼီႈၽူဝ် ၼီႈၶုၼ် ၼီႈဢမဵဝ်းမဵဝ်း။ မၢင်ပွၵ်ႈမႃး တၵႃႇႁဝ်းၵႆႉၶၢမ်ႇ ဢလူဝ်း ၵဝ်ၵိူတ်ႇၺႃးလုၵ်ႈၸဝ်ႈၼီႈ မႃးမူၺ်ႇၽၢၼ်ၵၼ် ပေႃးလႆႈဝႃႈ မႃးလုၵ်ႈၸဝ်ႈၼီႈႁႃႉ။ တေႃႈလဵဝ်ၼႆႉ ၼမ်မႃးလုၵ်ႈၸဝ်ႈၼီႈ မၼ်းႁဵတ်းသင် ႁူႉဝႃႈ ႁႃႉ ၵၢၼ်သမ်ႉႁဵတ်း သမ်ႉယွၼ်းငိုၼ်းၸၢႆႇတိၵ်းတိၵ်း ၼႆႉဢၼ်ၼၼ်ႉ ယွၼ်းတီႈၽႂ် ယွၼ်းတီႈဢူႈမႄႈ ဢူႈမႄႈဢမ်ႇလႆႈပၼ်ၼႃႇ ပၼ်ၼေႃႈၼႆႉ ဢမ်ႇပၼ်ၸင်ႇတေလႆႈ ၼႆႉ ၵမ်းမႃးတီႈထူပ်းဢႃႈ ၵမ်းၼႆႉ မီးၵႃႈႁိုဝ်ၼႆၵေႃႈ လႆႈၶွၵ်ႈဢႃႈ မူၵ်းဝႆႉၼႂ်းႁူဝ်ၼႃႇ ဢၼ်ၼၼ်ႉၼႆၵေႃႈ လႆႈၶွၵ်ႈဢႃႈ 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 လႆႈတႅၼ်းဢၼ်ၼႆႉ ၼီႈပိူၼ်ႈႁႃႉ ၼီႈႁဝ်းႁႃႉ ၼီႈၽႂ်ၼီႈမၼ်း မီးၵူႈၵေႃႉႁႃႉ။ ၵမ်းၼႆႉ ၸဝ်ႈဝႃႈ ဢူဝ်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼႆႉ ၵုသူဝ်ႇပဵၼ်မႃးႁၢႆ မီးလုၵ်ႈၵေႃႈ မီးလုၵ်ႈၸဝ်ႈၼီႈ မီးၽူဝ်ၵေႃႈ ၽူဝ်ၸဝ်ႈၼီႈ သမ်ႉပႆႇဝႃႈၼႆပၼ် မၼ်းၼၼ်ႉၼႃႇ။ ဢေႃႈ ၼႆႉ တႄႇမိူဝ်ႈတေႃႈလဵဝ်ၼႆႉ ႁဝ်းလႆႈတႅၼ်းၼီႈ ၼေႃႈ လႆႈတႅၼ်းၼႃႇ။ ၼီႈပိူၼ်ႈၵူႈမဵဝ်းမဵဝ်း ပိူၼ်ႈယွၼ်းမႃး ၵမ်ႇလႆႈပၼ် ဢီႈသင်မီး။ လုၵ်ႈႁဝ်းယွၼ်းမႃးၵေႃႈလႆႈပၼ်၊ ဢီႈသင်ယွၼ်းမႃးၵေႃႈလႆႈလဵင်ႉ၊ ဢီႈသင်ယွၼ်းမႃးၵေႃႈလႆႈပၼ်၊ လႆႈပၼ်ယူႇ လႆႈႁဵတ်းယူႇ လႆႈႁႃယူႇ လႆႈၵျၢမ်ႇယူႇ၊ ႁႃၵႃႈႁႃ ႁႃယူႇတိၵ်းတိၵ်းၵေႃႈ လႆႈပၼ်ယူႇတိၵ်းတိၵ်း။ မၼ်းတၢပ်ႈလွတ်ႈလူႇလႆႈပၼ်ဢဝ်ဢေႈၼႆ ၽႂ်ဝႃႈၵေႃႈ ဢမ်ႇဝႃႈၽႂ် ၽႂ်ဢမ်ႇမီးၵေႃႈ ၸင်ႇဝႃႈ တေႃႇပႆႇတၢႆၵူၺ်း ႁဝ်းလႆႈတႅၼ်းၼီႈယူႇၼႆႉ ၼီႈသင်ႇသရႃႇ။ ၵမ်းၼႆႉ ၵမ်းလိုၼ်းသုတ်းမႃးဝႃႈၼႆ ဢမ်ႇလႆႈဢဝ်ၶၼ်ႇထႃႇႁဝ်းတႅၼ်းၼႃႇ။ ၵမ်းၼႆႉယင်း ပေႃးပဵၼ်ယေႃးၵႃႇတၢင်းပဵၼ်မႃး ဢမ်ႇမိူၼ်ပိူၼ်ႈပေႃးၼႆ ၵဝ်ၼႆႉ ဝူတ်ႈပႄႉမႃးၼၢၼ်း ၼီႈၵဝ်ပႄႉမႃးယႂ်ႇ မၼ်းၼႆႉ ဢမ်ႇၵႂႃႇလႆႈ ဢမ်ႇပႆလႆႈ ဢမ်ႇၵိၼ်လႆႈ ဢမ်ႇၼွၼ်းလႆႈ ဢမ်ႇတူင်ႉလႆႈ ဢမ်ႇၼိုင်လႆႈ ၸိူဝ်းၼၼ်ႉ ပဵၼ်ဢီႈသင်၊ ဢမ်ႇပဵၼ်ၼီႈဢႃႈ။ သမ်ႉဝႃႈ ဝူတ်ႈဝိပႃႇၵၼၼ်ႉ ဢမ်ႇၸႂ်ႈၼီႈဢႃႈ။ ၼီႈလူင်ၼႆႉ ၸၢင်ႈတၢင်ႇတႅၼ်းယဝ်ႉ။ ဢမ်ႇပေလႆႈသေပွၵ်ႈ ၼီႈသင်ႇသရႃႇ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ဢိမ်ႇမိူဝ်ႇၸၢင်ႇၸင်း ၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈၼီႈသင်ႇသရႃႇလူင်ၼႆႉ ဢမ်ႇၸၢင်ႈပေႁႄပွၵ်ႈ။ မိူၼ်ႁဝ်းဝႃႈ မိူဝ်ႈၵႆႈ ၽြႃးပဵၼ်ၸဝ်ႈ ပဵၼ်မႃး 16 မိူင်းလူင်၊ ပဵၼ်မူဝႃႈ ပဵၼ်ၵႆႇဝႃႈ ပဵၼ်ဝူဝ်းဝႃႈ ပဵၼ်ၼူၵ်ႉႁၢင်ႇသႃႇဝႃႈ ပဵၼ်ၼူၵ်ႉၵိင်ႇလႃႇဝႃႈ ဢလူဝ်းဢလွင်း ၽြႃးပဵၼ်ၸဝ်ႈၼႆႉ ၵၢမ်ႇယႂ်ႇမုၼ်သုင်တႄႉတႄႉ ႁဝ်းၵႂႃႇဢၢမ်း ႁဝ်းၵႂႃႇၶွႆ ၵွပ်ႈပိူဝ်ႈ မၼ်းၸဝ်ႈလူဝ်ႇလႆႈတႅၼ်းၼီႈဢိူဝ်ႈၼႃႇ၊ လႆႈတႅၼ်းႁႃႉ၊ ပဵၼ်ၵႆႇလႆႈတၢႆလၢႆလၢႆႁႃႉ၊ လႆႈဢဝ်ၼိူဝ်ႉပၼ်ပိူၼ်ႈၵိၼ်ႁႃႉ၊ လႆႈတႅၼ်းႁႃႉ။ ပဵၼ်ဝူဝ်းမႃးပေႃးၼႆၵေႃႈ လႆႈဢဝ်ၼိူဝ်ႉမၼ်းၼင်မၼ်းတႅၼ်းႁႃႉ၊ ပဵၼ်ၵႂၢႆးမႃးၵေႃႈ လႆႈဢဝ်ၼိူဝ်ႉမၼ်းၼင်မၼ်းတႅၼ်းမႃး။ သုတ်းတီႈၵေႃႈ ပဵၼ်ၸၢင်ႉလူင်ၼႆႉ ပိူၼ်ႈမႃးယွၼ်းဢဝ်ငႃး မၼ်းၸဝ်ႈၼႆႉၵေႃႈ ဢမ်ႇလႆႈတႅၼ်းၼႃႇ။ ၼၼ်ႉလၢႆလၢႆမၼ်းလူႇၸႂ်ၼၼ်ႉ မၼ်းမီးဝူတ်ႈဝိပႃႇၵ လူဝ်ႇလႆႈတႅၼ်းၼီႈမၼ်းၼႃႇ။ ဢၼ်ၼၢင်းႁေႃၶမ်းဝႃႈ ၶႂ်ႈလႆႈငႃးၸၢင်ႉလူင်ၼၼ်ႉၼႃႇ လၢႆလၢႆလႄႈ ၶႂ်ႈလႆႈၸႂ် ၶဝ်မီးၼီႈတီႈၵၼ်ၼႃႇ။ ပေႃးဢမ်ႇတႅၼ်း ဢမ်ႇပဵၼ်ၽြႃးလႆႈ ၶၢမ်ႇပၼ်မုၵ်ႉသူဝ်းလူင်လိူဝ် ဢဝ်ငႃးမၼ်းၸဝ်ႈႁေ လူႇၵႂႃႇ ၼီႈမၼ်းၼၼ်ႉ။ ၸင်ႇဝႃႈ ႁဝ်းသမ်ႉႁူႉဝႃႈၼႆ ဢလူဝ်း ဢလွင်းၽြႃးပဵၼ်ၸဝ်ႈ ၸၢင်ႉၽိူၵ်ႇငႃးလႅင် လႆႈလူႇ မၼ်းမီးၼီႈမၼ်းၸင်ႇလႆႈလူႇ၊ ပေႃးဢမ်ႇမီးၼီႈဝႃႈၼႆ ၸင်ႇလီထွၼ်ဝႃႈၼႆ ၸဵပ်းလူင်ပေႃးပဵၼ်ၼၼ်။ ၵွပ်ႈပိူဝ်ႈၸိူင်ႉၼႆၼႆႉ ၽြႃးပဵၼ်ၸဝ်ႈၵေႃႈႁူႉဢေႃႈ ၼီႈသင်ႇသရႃႇ ပေႃးဢမ်ႇတႅၼ်းယဝ်ႉ ၵမ်းလိုၼ်းသုတ်းမၼ်းၼႆႉ ပေႃးတၢင်းဝႃႈ ပႆႇပဵၼ်ၽြႃးၼႆ ပေႃးၼႆၸိုင် ပႆႇပေလႆႈ ၼီႈသင်ႇသရႃႇၼႆႉ ၸင်ႇဝႃႈ ၵျၢင်ႉႁႂ်ႈပေႃးပဵၼ်ၽြႃး ၵျၢင်ႉႁႂ်ႈပေႃးပဵၼ်ၽြႃး ပဵၼ်ၽြႃးမႃးယဝ်ႉၼႆ ပဵၼ်ၽြႃးမႃးယဝ်ႉ ပေႃးၼႆ ၼီႈသင်ႇသရႃႇၼႆႉ တႅၼ်း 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 တေႃႇပေႃးပဵၼ်ၽြႃး။ ပဵၼ်ၽြႃးမႃးယဝ်ႉ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈ လႆႈဢဝ်ဢီႈသင်တႅၼ်းၼီႈ ၼႆႉ မိူဝ်ႈမၼ်းၸဝ်ႈပဵၼ်ဝူဝ်းဢႃႉ မႄႈမၼ်းၸဝ်ႈ မႄႈမၼ်း ဝူဝ်းမႄႈမၼ်းၼၼ်ႉ ၵိၼ်ၼမ်ႉတၢင်းတႂ်ႈ မၼ်းသမ်ႉၵႂႃႇပဵၼ်ဝူဝ်းဢွၼ်ႇၼႆလႄႈ တဝ်တၢင်းၼိူဝ်မၼ်းပဵၼ်ၼမ်ႉၶုၼ်ႇ၊ မႄႈမၼ်းလႆႈၵိၼ်ၼမ်ႉၶုၼ်ႇ။ ထိုင်တီႈတေဢဝ်ၼိပ်ႉပၢၼ်ႇမႃးယဝ်ႉ ၵမ်းၼႆႉ တွင်ႉမႆႈၼမ်ႉ ၵႂႃႇႁႃၼမ်ႉၵႃႈလႂ်ၵေႃႈ ၶုၼ်ႇပဵၼ်မူတ်း၊ ၵႂႃႇႁႃၼမ်ႉၵႃႈလႂ်ၵေႃႈ ၶုၼ်ႇပဵၼ်မူတ်း။ ၸဝ်ႈဢႃႇၼၼ်ႇတႃႇ ပေႃးဢမ်ႇၸၢင်ႈႁဵတ်းႁိုဝ်လႄႈ လႆႈၵႂႃႇဢဝ်ၼမ်ႉၶုၼ်ႇၼၼ်ႉ မႃးၸႅတ်ႈႁေလႄႈ ၵၢပ်ႈၽြႃးပဵၼ်ၸဝ်ႈ။ ၼႆႉပဵၼ်ဢီႈသင်။ ၼီႈ ဢမ်ႇတွပ်ႇႁႃႉ။ ႁဵတ်းသင် ၽြႃးပဵၼ်ၸဝ်ႈ မီးၵျွင်းလူင် ၵျွင်းၸေႇတဝုၼ်ႇဝႃႈ ၵျွင်းဝေႇလုဝုၼ်ႇဝႃႈ ၵျွင်းဢီႈသင်မႃးဢီႈသင် မီးၵျွင်းၼမ်မႃးၼမ်မႃး တီႈၵျွင်းသမ်ႉလႆႈဢဝ်ၼိပ်ႉပၢၼ်ႇ သမ်ႉလႆႈၵႂႃႇဢဝ်ၼိပ်ႉပၢၼ်ႇ ၼႂ်းသူၼ်မွၵ်ႇပဝ်း ၼၼ်ႉၼၼ်ႉပဵၼ်ဢီႈသင်ၼႃႇ။ မိူဝ်ႈမၼ်းၸဝ်ႈပဵၼ်လုၵ်ႈဢွၼ်ႇလဵင်ႉၵႂၢႆး လုၵ်ႈဢွၼ်ႇလဵင်ႉၵႂၢႆးၼၼ်ႉၼႃႇ ၵႂႃႇမိူဝ်းဢဝ်ပိင်တူဝ်ၼိုင်ႈ ၶဵင်ႈၼိူဝ်တႄးၼႃးႁေ ဢဝ်လၵ်းဢွၼ်ႇ မႆႉဢွၼ်ႇ တွၵ်ႇတၢင်းႁူဝ်တၢင်းႁၢင်ႁေ ၶဵင်ႈတၢၵ်ႇလႅတ်ႇပႅတ်ႈဝႆႉ။ ဝူတ်ႈဝိပႃႇၵဢၼ်ၼၼ်ႉၼၼ်ႉ မၼ်းတွၵ်ႇ တၢင်းတိၼ်မီးမႆႉပဝ်းတူဝ်ၼိုင်ႈ၊ တၢင်းႁူဝ်မီးမႆႉပဝ်းတူဝ်ၼိုင်ႈ၊ လႆႈမႃးတၢႆၼႂ်းဝူင်ႈၵၢင်မႆႉပဝ်း။ ၸင်ႇလႆႈတၢႆၼႂ်းၵျွင်း၊ ၸင်ႇလႆႈဢဝ်ၼိပ်ႉပၢၼ်ႇၼႂ်းၵျွင်း။ ဢၼ်ၼၼ်ႉပဵၼ်ဢီႈသင်။ တႅၼ်းၼီႈ ၵမ်းလိုၼ်းသုတ်း ၸႂ်ႈ။ ၸင်ႇဝႃႈ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈ တင်းလႆႈတႅၼ်းၼီႈ ၸင်ႇတေၶဝ်ႈၼိပ်ႉပၢၼ်ႇ။ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၶဝ်ၵေႃႈၼင်ႇၼၼ်၊ ၸဝ်ႈမွၵ်ႉၵလၢၼ်ႇၶဝ်ၼင်ႇၼၼ်၊ ၸဝ်ႈမွၵ်ႉၵလၢၼ်ႇ တီႈဢဝ်ၼိပ်ႉပၢၼ်ႇလၢႆလၢႆ ပေႃးလႆႈၸူၼ် 500 ပေႃႉႁႅမ်ႁႄ ၸင်ႇတေလႆႈတၢႆ ဢမ်ႇၸႂ်ႈႁိုဝ်၊ ၸင်ႇတေလႆႈၼိပ်ႉပၢၼ်ႇ ဢမ်ႇၸႂ်ႈႁိုဝ်။ လၢႆလၢႆလူၺ်ႈလႅဝ်လႄႈ ပိူၼ်ႈမႃးႁႅမ် ဢမ်ႇၸႂ်ႈၼၼ်ႉ ၵွပ်ႈပိူဝ်ႈမီးၼီႈ ၸူၼ် 500 မႃးပေႃႉမႃးႁႅမ် ဢမ်ႇလီၵူဝ်။ ၸင်ႇဝႃႈ ပေႃးႁဝ်းဢမ်ႇမီးၵၢၼ်တြႃးၼႆၼႆႉ ၼီႈသင်ႇသႃႇရႃႇလူင်ၼႆႉ ဢၼ်လီတႄႉလႄႈၼႆႉ ဢမ်ႇမီးသင်။ ၸင်ႇဝႃႈ ႁႂ်ႈပေႃးပူၼ်ႉၼီႈသင်ႇသႃႇရႃႇၼႆႉ ပေႃးတင်းပႆလႆႈၽႅဝ်မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ပႆႇပူၼ်ႉလႆႈ ပႆႇပေႇလႆႈ။ ၽြႃးရႁၼ်းတႃႇၶဝ်ၸဝ်ႈ ၼီႈၵမ်းလိုၼ်းသုတ်း တႅၼ်းႁေယဝ်ႉၼႆႉ ၶဝ်ႈၼိပ်ႉပၢၼ်ႇဝႆႉ မီးယဝ်ႉ မီးယဝ်ႉ တႃႇလူဝ်ႇလႆႈတႅၼ်းၼီႈၼႆႉ ဢမ်ႇပေႇမူတ်းႁႃႉ။ ပေႃးမႃးဝူၼ်ႉၸိူင်ႉၼႆ ပေႃးၼႆ ၸိူဝ်းသူၸူးႁဝ်းၼႆႉ ၼီႈႁဝ်းဢမ်ႇၼမ်ႁႃႉ။ ၼီႈႁဝ်းၼမ်တႃႇၼႆႉ ႁဝ်းဢမ်ႇၶတ်းၸႂ်ၶႂ်ႈတႅၼ်း ပေႃးၼႆ ႁဝ်းပဵၼ်ၵူၼ်းလၵ်ႉႁႃႉ ၵူၼ်းငိူဝ်ႈ၊ ႁဝ်းပဵၼ်ၵူၼ်းလီႁႃႉ ၵူၼ်းမိူၵ်ႈမႂ်ႈ။ တေႁဵတ်းၵူၼ်းမိူၵ်ႈမႂ်ႈႁႃႉ၊ တေႁဵတ်းၵူၼ်းငိူဝ်ႈႁႃႉ။ ဢမ်ႇလူဝ်ႇလႆႈပဵၼ်ၵူၼ်းမိူၵ်ႈမႂ်ႈ၊ ဢမ်ႇလူဝ်ႇလႆႈပဵၼ်ၵူၼ်းငိူဝ်ႈယဝ်ႉ။ ႁဵတ်းသင် ႁဝ်းထူပ်းၺႃးၶၢဝ်းယၢမ်း သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈ တြႃးၺၢၼ်ႇတႅၼ်းၼီႈ ပႆႇႁၢႆ ပႆႇဝွတ်ႈ ပႆႇဝၢႆး တင်းတိုၵ်ႉမီးယူႇလႄႈ ႁဝ်းလႆႈထွမ်ႇ ႁဝ်းလႆႈငိၼ်း ႁဝ်းလႆႈၵျၢင်ႉ ႁဝ်းလႆႈၵၼ်ၼႆႉ ဢေႃႈ ဢၼ်ၼႆႉဢိူဝ်ႈ တြႃးၺၢၼ်ႇတႅၼ်းၼီႈၼႆႉ ဢမ်ႇလူဝ်ႇလႆႈပွင်ႇၸႂ်ဢႃႈ။ လႆႈႁူႉလႆႈႁၼ် လႆႈထွမ်ႇလႆႈငိၼ်းဢဝ် ပေႃးၼႆ ႁဝ်းဢမ်ႇလူဝ်ႇၶတ်းၸႂ်ဢႃႈ။ ပေႃးၶတ်းၸႂ်ၸၢတ်ႈၼႆႉ ပေႃးၼႆၵေႃႈ ၸၢတ်ႈၼႆႉၼႆႉ ၼီႈႁဝ်းဢမ်ႇပေႇလႆႈႁႃႉ၊ ပေႇလႆႈဢိူဝ်ႈ။ ႁဝ်းဢမ်ႇၶႂ်ႈႁဵတ်းလႄႈ ႁဝ်းဢမ်ႇပေႇဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈႁဵတ်းၵၢၼ်ၵျၢင်ႉၵမ် ၵၢၼ်ဝိပသ်သၼႃႇမၼ်း ၵၢၼ်ဢီႈသင်ၼေႃႈ ပေႃးၼႆ မိူဝ်ႈၼႆႉ ယေႃးၵီႇၶဝ်ပွင်ႇၸႂ် ၵၢၼ်တႅၼ်းၼီႈသင်ႇသႃႇရႃႇ။ ၵၢၼ်ဢီႈသင်၊ ဢဝ်ဢီႈသင်တႅၼ်း ပေႃးၼႆ ဢဝ်ၺၢၼ်ႇတႅၼ်းၼီႈ။ ဢဝ်ဢီႈသင်တႅၼ်းၼီႈ၊ ၺၢၼ်ႇဢီႈသင် ပေႃးၼႆ ဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼႆႉ ၺၢၼ်ႇသၢမ်ပႃးၼႆႉ ၺၢၼ်ႇတႅၼ်းၼီႈသင်ႇသႃႇရႃႇ ဢၼ်သွၼ်ပၼ်ယေႃးၵီႇၶဝ်ၵျၢင်ႉမိူဝ်ႈၼႆႉၼႆႉ ၼေႃႈ။ ပွင်ႇၸႂ် တေၶႂ်ႈတႅၼ်း ၶႂ်ႈတႅၼ်း တေလီတႅၼ်း လီတႅၼ်း။ ပေႃးႁဝ်းဢမ်ႇတႅၼ်း ပေႃးၼႆ ႁဝ်းတေပဵၼ်ၵူၼ်းသင်၊ ၵူၼ်းမိူၵ်ႈမႂ်ႈ။ ၵူၼ်းဢီႈသင်။ ထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢီႈယႃႈလီ ဢၼ်တႃႇတေတႅၼ်းလႆႈၼီႈသင်ႇသႃႇရႃႇ ႁဝ်းၺႃးယဝ်ႉၼႆ ႁဝ်းသမ်ႉၵိၼ် ႁဝ်းသမ်ႉတႃး ႁဝ်းသမ်ႉလုပ်ႇ ႁဝ်းသမ်ႉယႃ ပေႃးၼႆၵေႃႈ ၼီႈသင်ႇသႃႇရႃႇလူင်ႁဝ်းၼၼ်ႉ ၸၢင်ႈတေပေႇလႆႈ။ ယေႃးၵႃႇတုတ်ႈ ယေႃးၵႃႇႁဝ်ႈ ယေႃးၵႃႇသင်ႇသႃႇရႃႇလူင်ၼၼ်ႉ ၸၢင်ႈတေၶႅၼ်းလႆႈ၊ ဢမ်ႇၶႅၼ်းလႆႈ။ ၵွပ်ႈပိူဝ်ႈၸိူင်ႉၼႆ ႁႂ်ႈပေႃးပွင်ႇပွၵ်ႈလႅင်းၸႂ် ႁင်းၽႂ်ႁင်းမၼ်းၼၼ်ႉ ဢေႃႈ ဢၵျွင်းဝႃႈ ၵၢၼ်လႄႈၼႆႉ မၼ်းလႆႈမီးၵႃႈၶၼ်ယႂ်ႇတၢၼ်ႇၼႆႉ မီးၵျေးၸူးယႂ်ႇတၢၼ်ႇၼႆႉ ၸၢင်ႈပွင်ႇၸႂ်။ ပေႃးပွင်ႇၸႂ်ၵေႃႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁင်းၽႂ်ႁင်းမၼ်း လိုဝ်ႈသေၵွၼ်ႇၵမ်းၼိုင်ႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလီႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်းၶၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၼ်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇ ဝတနသီလိဿ ၼိၸ္ၸံ ဝုဍ္ဎာပၸႃယိၼေႃး ၸတ္တႃရေႃး ထမ်ႇမႃႇ ဝဍ္ဎၼ်တိ ဢႃႇယု ဝၼ်ႇၼေႃး သုၶံ ပလံ။ သႃႇထု သႃႇထု သႃႇထု။ ၽူင်း။ ဢူဝ်ႇၶေႇ။ ၼႆႉၶႃႈ ဢဝ်။